ၸႃႇ ပိူၼ်ႈဝႃႈသင် တူဝ်ႁဵတ်း သူပ်းဝႃႈ ၸႂ်ၸၢင်ႈ ပဵၼ်သင်ႇၶႃႇရ ၼေႃႈ။ တူဝ်ႁဝ်းဝႃႈၵေႃႈ တူဝ်ႁဝ်းႁဵတ်းၵေႃႈ ပဵၼ်သင်ႇၶႃႇရ၊ သူပ်းႁဝ်းဝႃႈၵေႃႈ ပဵၼ်သင်ႇၶႃႇရ၊ ၸႂ်ႁဝ်းၸၢင်ႈဝူၼ်ႉၵေႃႈ ပဵၼ်သင်ႇၶႃႇရ ၼေႃႈ။ ၸင်ႇဝႃႈ သင်ႇၶႃႇရၼႆႉ တိင်ႇၶႃႇယၼေႃႈ ၼၼ်ႉ ပုၵ်းႁဵတ်း ၵႂၢမ်းတႆးလူင်ႁဝ်းၼေႃႈ။ သူပ်းႁဝ်းဝႃႈၵေႃႈ ပုၵ်းႁဵတ်း၊ ၸႂ်ႁဝ်းၵႂႃႇႁဵတ်းၵေႃႈ ပုၵ်းႁဵတ်းဢႃႈ၊ ၸႂ်ႁဝ်းၸၢင်ႈဝူၼ်ႉၵေႃႈ ပုၵ်းႁဵတ်းဢႃႈ။ တိင်ႇၶႃႇယၼၼ်ႉ ႁဵတ်း။ ၵမ်းၼႆႉ ႁဵတ်းဢီႈသင်လႃႇၼႆ ပုင်ႇၺပိတိင်ႇၶႃႇယ၊ ဢပုင်ႇၺပိတိင်ႇၶႃႇယ၊ ဢၼိၸ်ႉၸပိတိင်ႇၶႃႇယ။ ဢမ်ႇႁဵတ်းဢႃႈ ႁဵတ်းဢႃႈ။ ပေႃးမိူင်းလႅင်းမႃးၵေႃႈ ႁဵတ်းဢႃႈ။ ပုင်ႇၺပိတိင်ႇၶႃႇယ ႁဵတ်းၵၢၼ်လီၵေႃႈ ပဵၼ်တိင်ႇၶႃႇယ၊ ဢပုင်ႇၺပိတိင်ႇၶႃႇယ ႁဵတ်းၵၢၼ်ဢမဵဝ်းမဵဝ်းၵေႃႈ ပဵၼ်တိင်ႇၶႃႇယ ၼေႃႈ။ ႁဵတ်းၵၢၼ် သမထၼႆႉၵေႃႈ ပဵၼ်တိင်ႇၶႃႇယ။ ၸင်ႇႁွင်ႉဝႃႈ တိင်ႇၶႃႇယ တႄႇၵၼ်ၼႆၵေႃႈ ပေႃးတႄႇၵၼ်ၼႆ ၶိုၼ်းထႅင်ႈ ပေႃးၼႆၵေႃႈ ဢၼႃႇၵၢတ်ႈ တေမႃးႁဵတ်းသင် ၼႃႇ တူၺ်းၵၼ်ၼႆႉ ဝိၺိၺ်ႇ ၸႃႇတိပတိသၼ်ႇထိဝိၺိၺ်ႇ မၼ်းၶိုၼ်းလႆႈဢႃႈ။ ဢၼ်ႁဝ်းတေလႆႈၸႃႇတိမႃးၼႆႉ ဢၼ်ၼႆႉ ၸႃႇတိပတိသၼ်ႇထိဝိၺိၺ်ႇ မီးသင်လႃႇ။ မီးၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ ၸႃႇတိ ၸရႃႇ မရၼ ဢုပပတိၽဝ။ ၼႆႉ ဢုပပတိၽဝ ဢုပပတိၽဝ ပေႃးပဵၼ်ၵူၼ်းႁဝ်းသတ်းႁဝ်း ဢၼ်ယူႇၼႂ်းမိူင်းၵူၼ်းၵၢင်ၼႆႉၼေႃႈ၊ ၼႂ်းမိူင်းၵူၼ်းၵၢင်ႁဝ်းၼႆႉတႄႉ မဵဝ်းယူႇလႆႈ လူဝ်ႇၵႂႃႇတႄႇၼႂ်းၵွၵ်းၶႆႇၵေႃႈ တေလႆႈၵႂႃႇတႄႇၼႂ်းၵွၵ်းၶႆႇ ႁႂ်ႈၸင်ႇတေပဵၼ်တူဝ်မႃး ၼေႃႈ။ လူဝ်ႇၵႂႃႇတႄႇၼႂ်းတွင်ႉမႄႈၼႆၵေႃႈ လူဝ်ႇၵႂႃႇတႄႇၼႂ်းတွင်ႉမႄႈ ႁႂ်ႈၸင်ႇတေပဵၼ်တူဝ်မႃး။ ၼႆႉပိူၼ်ႈႁွင်ႉၸႃႇတိ ၼေႃႈ၊ ၸႃႇတိယူဝ်းယူဝ်း။ ၵႃႈတီႈၼႆႈၼႆႉ သမ်ႉၼႄဝႆႉဝႃႈ ဢုပပတိၽဝၼႆႉ၊ ဢုပပတိၽဝၼႆႉ ပဵၼ်ဢီႈသင်။ သင်ဝႃႈ ႁဝ်းႁဵတ်းၵၢၼ်လီ ၵၢၼ်မျၢတ်ႈ ၵၢၼ်ၵုသူဝ်ႇ ယိင်ႈမဵဝ်းမဵဝ်းႁေလႄႈ ၵုသူဝ်ႇၵမ်ႉယွင်ႈႁွင်ႈသူ ဢဝ်သူင်ႇၵႂႃႇမိူင်းၽီ ပေႃးမိူဝ်ႈလႂ် ဢုပပတိၽဝ။ ဢုပပတိၽဝ ဢၼ်ဝႃႈၼၼ်ႉ ဢမ်ႇလႆႈမိူဝ်းယူႇၼႂ်းတွင်ႉမႄႈလႄႈ တႄႇသၼ်ႇထေႇ 9 လိူၼ် 10 လိူၼ်ၵူၺ်း ၼေႃႈ၊ ဢမ်ႇလႆႈတႄႇ။ မၼ်းမိူဝ်းႁဵတ်းသင်ၼႆ ပေႃးမိူဝ်းဢႃႈ ပေႃးၼႆၵေႃႈ ပေႃးၶၼ်ႇထႃႇၵႃႈၼႆႉ ယုပ်ႈလူင်ဢၼ်ၼႆႉ ၶဵဝ်ႈၵႂႃႇ ဝိၺိၺ်ႇၶဵဝ်ႈၵႂႃႇ ပေႃးၼႆၵေႃႈ ၶျၵ်ႉၶျၢင်ႇ ၸႂ်ႈ ၵႃႈၼၼ်ႉၼၼ်ႉ ၶၼ်ႇထႃႇမိူဝ်းပေႃႇဢႃႈ ၶၼ်ႇထႃႇၽီ။ လူဝ်ႇပဵၼ်ၼၢင်းၽီၼႆၵေႃႈ မိူဝ်းပဵၼ်ၼၢင်းၽီဢွၼ်ႇ ႁၢင်ႈလီ 15 16 ၵႃႈ။ လူဝ်ႇပဵၼ်ၶုၼ်ၽီၼႆၵေႃႈ မိူဝ်းပဵၼ်ၶုၼ်ၽီဢွၼ်ႇ 15 16 ၵႃႈ။ ၸင်ႇလႆႈတႄႇသၼ်ႇထေႇႁိုဝ်။ မိူင်းၽီႁူၵ်းၽုင် ဢမ်ႇလႆႈတႄႇသၼ်ႇထေႇ။ ၼၼ်ႉပိူၼ်ႈႁွင်ႉသင်။ ဢုပပတိၽဝ ဢမ်ႇသၵ်ႉသႃႇဢိတ်းၼႃႇ။ 9 လိူၼ် ဢမ်ႇလႆႈတုၵ်ႉၶ ၼေႃႈ။ ဢမ်ႇလီၶႂ်ႈၵႂႃႇႁႃႉ။ ပွင်ႇလွင်ႈႁၢင်ႈတီႈလဵဝ်ၼႆႉ မီးၵေႃႉၵူၺ်းႁႃႉ။ ပေႃးသွင်ၵေႃႉ ဝႃႈၼႆ သုၵ်ႉသၵ်ႉၵၼ်ၸႃႉ။ ပေႃးၽၢႆႇယိင်း ၽၢႆႇယိင်း ၵေႃႉယိင်းၵေႃႉ ဝႃႈၼႆ သုၵ်ႉသၵ်ႉၵၼ်ႁႃႉ။ ၶွင်ၵဝ် ၶွင်မႂ်း ယိမ်ၵၼ်ႁႃႉ။ ၵႃႈၼၼ်ႉၼၼ်ႉ ၽၢႆႇၼႆႉ 500 ၽၢႆႇၼႆႉ 500 ပိူၼ်ႈတၵ်ႉသဵင်တေႃႇၵၼ် ပိူၼ်ႈယိမ်ၵၼ် ယၢင်ႇပိူၼ်ႈယိမ်ၵၼ်ၼႃႇ။ ပေႃးယိမ်ၵၼ် ၶုၼ်ၽီၵေႃႉလဵဝ်ၵူၺ်း ၽၢႆႇၼႆႉ 500 ၽၢႆႇၼႆႉ 500 ဝႃႈၼႆ သိၵ်ႇၵၼ်ၵိၼ်ၵူၺ်း ၽိတ်းၵူၺ်းၵေႃႈ ဢမ်ႇပေႃးၵိၼ် ပိူၼ်ႈယိမ်ၵၼ်လူင် ၼေႃႈ ယိမ်ၵၼ် လီပျေႃႇဢိတ်းၵႂႃႇ။ ၼႆႉ မီးသွင်ၵေႃႉၵေႃႈ ယင်းဢမ်ႇသုၵ်းဢႃႈ။ ၵမ်းၵမ်းလႄႈ ၶိုၼ်ႈႁူၼ်ၵူၼ်းလူင် မီးသွင်ၵေႃႉဝႆႉ ပေႃးသၢမ်ၵေႃႉ ပေႃးၼႆ ပဵၼ်မူႇၽၵ်းလႅဝ်ဢႃႈ။ ၼႆႉ ဢုပပတိၽဝ ၼႆၵူၺ်းဢႃႈ ၼႆႉၵႃႈ သင်သမ်ႉဝႃႈ တိတ်ႉထိဢမ်ႇထွတ်ႇထွၼ်လႆႈသေလႄႈ ၵႂႃႇၵႃႈလႂ် ငရၢႆးၵေႃႈ မီးသၼ်ႇထေႇ။ ပေႃးဝႃႈ ၶၼ်ႇထႃႇဢၼ်ၼႆႉ ၶျုၵ်ႈပေႃးၼႆၵေႃႈ ၽၢၵ်ႇ လူဝ်ႇပိင်ႈၼႆၵေႃႈ ပိူၼ်ႈၵေႃႈပိင်ႈၵႃႈၼၼ်ႉၼႃႇ၊ လူဝ်ႇထိုဝ်ၼႆၵေႃႈ ပိူၼ်ႈၵေႃႈထိုဝ်ၵႃႈၼၼ်ႉၵမ်းလဵဝ်။ ဢမ်ႇလူဝ်ႇၵႂႃႇတႄႇသၼ်ႇထေႇ ယူႇၼႂ်းတွင်ႉမႄႈ ၵိူတ်ႇမႃး ႁႂ်ႈပိူၼ်ႈၸင်ႇတေထိုဝ် ဢမ်ႇၸႂ်ႈဝႆႉ။ ၵေႃႈမိူဝ်ႈပဵၼ်ၶၼ်ႇထႃႇလူင် ငရၢႆးၼၼ်ႉ ႁႂ်ႈလႆႈပိူၼ်ႈၼိပ်ႉၸၢၵ်ႈၵႃႈၼၼ်ႉၵမ်းလဵဝ်။ လူဝ်ႇၵေႃႈပဵၼ်ပိၵ်ႉတႃႇၼႆၵေႃႈ ၵေႃႈပဵၼ်ပိၵ်ႉတႃႇလူင် ၶႃႈမူႇၼႂ်းႁူၺ်ႈၼႂ်းလွႆ ထိူၼ်ႇလိုၵ်ႉလွႆလူင်ၼၼ်ႉၵမ်းလဵဝ်ဢႃႈ၊ ပဵၼ်ပိၵ်ႉတႃႇသင်တႄႉ ဢမ်ႇႁူႉဢႃႈ။ ၼႂ်းတႄႇသၼ်ႇထေႇၼႆႉ ၵိုင်ႉၵၢင်ႉၵေႃႈ ပဵၼ်ၵမ်းလဵဝ်ၼေႃႈ၊ ပဵၼ်ၵမ်းလဵဝ်ဢႃႈ၊ ပဵၼ်ၵမ်းလဵဝ်။ ပေႃးၶႂ်ႈႁူႉဝႃႈၼႆ ၵူၺ်းၵႃႈ ၸႂ်ႈဢမ်ႇၸႂ်ႈတႄႉ ဢမ်ႇႁူႉလႆႈၼေႃႈ၊ ၸႂ်ႈဢမ်ႇၸႂ်ႈတႄႉ ဢမ်ႇႁူႉ။ ဢၵုသူဝ်ႇၼႆႉ ဢမ်ႇလႆႈပတိသၼ်ႇထေႇသင်ၼႆႉ။ မိူဝ်ႈဝႃး ၵူၼ်းၵေႃႉတၢႆၵႂႃႇ ပဵၼ်ၸၵ်းပဵၼ်လူင်းမႃးၸပ်း ၼီႈမၼ်းပေႃးမႃး ၸႂ်ႈဢမ်ႇၸႂ်ႈတႄႉ ဢမ်ႇႁူႉၼႃႇ။ ဢယူႇၵူၼ်း ဢယူႇၵူၼ်း မၼ်းတၼ်းၵႂႃႇတႄႇမိူဝ်ႈလႂ်ၼႃႇ၊ မၼ်းတၼ်းတႄႇ မၼ်းပဵၼ်ပိတႃႇ ပဵၼ်ပိတႃႇႁိုဝ်။ ဢဝ်ဢီႈသင်ၼႆႉ ၶဝ်ႈၽၵ်းၵွၼ်ႇ တမ်းဝႆႉႁိမ်းၵေႃႇမၼ်းၼႃႇ။ ပေႃးၵႂႃႇမိူဝ်းမႃး တွင်းဝႆႉၼႆ ၼီႈယင်းပေႃးမႃးလႃႈ။ ၸႂ်ႈႁႃႉ ဢမ်ႇၸႂ်ႈႁႃႉ တေဢမ်ႇႁူႉ၊ ႁဝ်းၵေႃႈဢမ်ႇႁူႉၵေႃႈ။ ၵူၺ်းၵႃႈ မၼ်းတၼ်းၵႂႃႇတႄႇသၼ်ႇထေႇမိူဝ်ႈလႂ်ၼႆၵႂႃႇ။ ၸင်ႇတၼ်းတႄႇႁႃႉ၊ တၼ်းတႄႇလူး။ လီၵႂႃႇ။ ၵူၺ်းထၢင်ႇဝႃႈ မီးမိူင်းၽီၵူၺ်းၵေႃႈ ဢမ်ႇၸႂ်ႈ ဢမ်ႇလႆႈတႄႇသၼ်ႇထေႇ၊ ဢမ်ႇလႆႈတႄႇသၼ်ႇထေႇ ၼႆၵေႃႈ ဢမ်ႇလႆႈတႄႇ။ တေႃႇပေႃးၽႅဝ်ဢဝီႇၸိၼႆႉ ဢမ်ႇတႄႇ ဢမ်ႇလႆႈတႄႇလူး။ ပေႃးၵႃႈၼႆႉ ၶၼ်ႇထႃႇၶျုၵ်ႈၵႃႈၼႆႉ ပေႃးၼႆၵေႃႈ ၵႂႃႇၶၢမ်ႇၵႃႈၼၼ်ႉ ဢဝီႇၸိ ၸင်ႇၶႂ်ႈၽႅဝ် ႁႃႉ။ ၶဝ်ဝႃႈ ၶႂ်ႈၽႅဝ်ၶႃႈ။ ဢဝီႇၸိ ဢၼ်ဝႃႈပဵၼ်ဢီႈသင် ပဵၼ်ႁိုဝ်ဝႆႉ ဝႃႈၼႆ။ ပေႃးမုၼ်ၸဝ်ႈလၢတ်ႈၼႄ သမ်ႉဝႃႈ မုၼ်ၸဝ်ႈၵႂႃႇမႃး သမ်ႉလီဝႃႈ ၼႂ်းတြႃး ၼႂ်းတြႃးႁေႃးၼေႃႈ။ မုၼ်လႂ်ၶႅၼ်းတေၵႂႃႇမႃး ႁိုဝ် မုၼ်လႂ်ၸႃႉလႂ်ပၢၼ်ၼေႃႈ ၼေႃႈ မႃးၶၢမ်ႇလႆႈၵေႃႈ ဢဝီႇၸိ ဢၼ်ဝႃႈၼၼ်ႉၼေႃႈ။ ပေႃးဝႃႈ ဝိၺိၺ်ႇဢၼ်ၼႆႉ ၶျုၵ်ႈယဝ်ႉ ဝႃႈၼႆၵေႃႈ ၵႃႈတီႈၼၼ်ႉ သင်ပဵၼ်ၼူၵ်ႉၼႆၵေႃႈ ပဵၼ်ၼူၵ်ႉၵႂႃႇၵမ်းလဵဝ်ဢႃႉ ၼေႃႈ။ ၵူၺ်းၵႃႈ ဢဝီႇၸိ ဢၼ်ဝႃႈၼၼ်ႉ တၢင်းႁွင်ႇ တၢင်းၸၢၼ်း တၢင်းတူၵ်း တၢင်းဢွၵ်ႇ မီးတီႈတိူဝ်ႉ မီးတီႈတိူဝ်ႉ။ ႁူၺ်ႈမီးလွႆ မီးၼမ်ႉ မီးႁိၼ် မီးၽႃ မီးတီႈတိူဝ်ႉ။ ၵႂႃႇၵႃႈပႄႉၶႂ်ႈၵႂႃႇ မၼ်းမီးတီႈတိူဝ်ႉ။ ၵႂႃႇပဵၼ်ၼူၵ်ႉၵေႃႈ သၽေႃးမၼ်းႁႂ်ႈၵွၼ်ႇၼႃႇ။ ၼူၵ်ႉဢွၼ်ႇတူဝ်ၼႆႉ တႄႇၸဵမ်မိူဝ်ႈၼူၵ်ႉလႅင်လႅင်ဢွၼ်ႇၼၼ်ႉသေလႄႈ တူၵ်းၵႂႃႇ ယႂ်ႇၵႂႃႇ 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 တေႃႇပေႃးမီးၶူၼ် တေႃႇပေႃးမီးပိၵ်ႇ တေႃႇပေႃးမေႃမိၼ် တေႃႇပေႃးႁႃၵိၼ်ႁင်းမၼ်းၼႆႉ မီးတီႈတိူၵ်ႈ ပၼ်ႇယူႇတိၵ်းတိၵ်း ၵႂႃႇယူႇတိၵ်းတိၵ်း ၵႂႃႇယူႇတိၵ်းတိၵ်း ဢမ်ႇၸၢင်ႈလိုဝ်ႈၵႃႈလႂ်ဝႃႈ ၼေႃႈ။ ဢမ်ႇၸၢင်ႈလိုဝ်ႈၵႃႈလႂ် ႁဵတ်းၼႆ ဝၼ်းၼိုင်ႈယဝ်ႉဝၼ်းၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆ ပီပွင်းမၼ်းသမ်ႉမီးၵႃႈႁိုဝ်ၼႆ 60,000 ၼႆႁိုဝ်။ ဢဝီႇၸိၼႆႉ ဢမ်ႇၵႃးလူင် မၼ်းပဵၼ်ထၢပ်ႈသုတ်းပိူၼ်ႈၼႃႇ။ တေႁႂ်ႈ 60,000 60,000 60,000 တေႃႇပေႃးၽႅဝ်မၼ်းၼႆ ပႅတ်ႇထၢပ်ႈၼႆ တေၵႂႃႇၵႃႈႁိုဝ်ၼိုင်ႈ ၸႃႉ။ တေႃႇပေႃးၵႂႃႇထိုင်မၼ်းၼႆ မၼ်းႁိုင်တႄႉတႄႉ။ ၼူၵ်ႉဢွၼ်ႇတူဝ်ၼႆႉ တူၵ်းၵႂႃႇ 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 တေႃႇပေႃးၵႄႇ တေႃႇပေႃးမီးပိၵ်ႇ တေႃႇပေႃးမေႃမိၼ်ၵေႃႈ မီးတီႈတိူၵ်ႈမၼ်း ပၼ်ႇႁႂ်ႈၼႆတိၵ်းတိၵ်း ဢမ်ႇၸၢင်ႈၸပ်းၵႃႈလႂ် မိူဝ်းဢႃႈ။ တေလူင်းဝႃႈ ႁဝ်းၵႂႃႇၼိူဝ်လွႆဢိတ်းၵူၺ်း သွင်သၢမ်ယၢင်ႇၵူၺ်း ပေႃးႁူဝ်ၶဝ်ႇၶိုၼ်ႈၼႃႇ ပဵၼ်ၼၼ်ၼႃႇ။ ၼႆႉၼႆႉ တႄႇတီႈမိူဝ်ႈတူဝ်ပဵၼ်တူဝ်မႃးၼႆႉ တူၵ်းၵႂႃႇ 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 တူၵ်းၵႂႃႇၼႆႉ ဢမ်ႇၸၢင်ႈတိုၵ်း တေႃႇပေႃးမေႃမီးပိၵ်ႇ မီးၶူၼ် မီးမေႃမိၼ် ၵေႃႈဝႃႈပႆႇၸၢင်ႈတိုၵ်း။ သမ်ႉထႅင်ႈ တူၵ်းၵႂႃႇ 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 တေႃႇပေႃးၵႄႇၵိူင်ႇ ထဝ်ႈတၢႆ တိူၵ်ႈႁႃႉၼႆ တိူၵ်ႈ။ ဢမ်ႇတိူၵ်ႈၼႆ သမ်ႉပေႃးၶိုၼ်းၵႂႃႇတႄႇထႅင်ႈ ၶၼ်ႇထႃႇဢၼ်ၼိုင်ႈယဝ်ႉ။ ၶၼ်ႇထႃႇဢၼ်ၵဝ်ႇၼၼ်ႉၵေႃႈ တူၵ်းၵႂႃႇ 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 ၼဝ်ႈၵႂႃႇ ၼွၼ်းၵႂႃႇ ၽင်ႉၵႂႃႇ လႅဝ်ၵႂႃႇၼႆ သမ်ႉပေႃးပဵၼ်ၽွင်ၵႂႃႇ မီးတီႈ ပႃႇႁဵဝ်ႈဢမ်ႇမီး ပႃႇႁဵဝ်ႈမၼ်းမီး ႁၢႆလၢႆၵႂႃႇ ပဵၼ်ၽွင်ၵႂႃႇဝႆႉ။ ဢၼ်တႄႇထႅင်ႈၼႆႉၵေႃႈ သမ်ႉၶိုၼ်းတူၵ်းၵႂႃႇၼႆတိၵ်းတိၵ်း။ ပီပွင်းၵႂႃႇၵေႃႈ 600 လီၶႂ်ႈၵႂႃႇ ႁႃႉ ၼၢႆးယေႃးၵီႇၶဝ် လီၶႂ်ႈၵႂႃႇ 600 ဢွမ်ႇၸႂ်ႈ 60,000 ပီ 60,000 ပီ လႆႈၸပ်းၵႃႈလႂ် မီးၼိုင်ႈတီႈလဵဝ် ၸိူဝ်းဢၼ်လႄႈၵႆႉဝႃႈ သင်ၸိူဝ်ႉပဵၼ်ၼူၵ်ႉၵေႃႈ ႁဝ်းၵေႃႈပဵၼ်ၼူၵ်ႉဢွၼ်ႇသွင်တူဝ် ယူႇၵေႃႉလဵဝ်ၵၼ်ၼၼ်ႉၼႃႇ။ ၵႂႃႇၵၼ် ၵႂႃႇၵၼ်ၼႃႇ မီးတိုၵ်းလႆႈ လီၵႂႃႇ လီၵႂႃႇ လွၵ်ႇၵၼ်ၸႂ်ႈ လွၵ်ႇၵၼ်ၸႂ်ႈ ဢဝီႇၸိ သၼ်ထုင်ႇပိူၼ်ႈ ၵူၼ်းပိူၼ်ႈမူတ်းမူတ်း တႂ်ႈပိူၼ်ႈမူတ်းမူတ်း လိုၵ်ႉႁႄပိူၼ်ႈ ဢၼ်ၼၼ်ႉ ဢဝီႇၸိ ၼေႃႈ။ ပိၼ်ႇၸၼၼ်ႇတရိယၵၢမ်ႇ ဢၼ်ၼၼ်ႉ ၵႂႃႇၵၼ်ၼၼ်ႉ ၽိတ်းပေႃႈ ၽိတ်းမႄႈ ၽိတ်းၽြႃး ၽိတ်းတြႃး ၽိတ်းသင်ႇၶႃႇ ပိၼ်ႇၸၼၼ်ႇတရိယၵၢမ်ႇ လႆႈဢဝ်လိူတ်ႈၽြႃးဢွၵ်ႇ လႆႈဢဝ်သင်ႇၶႃႇ တိင်ႇၵွႆး ဢဝ်သင်ႇၶႃႇ ၽိတ်းၵၼ် ဢဝ်သင်ႇၶႃႇ ငၢၵ်ႈၵၼ် ၸိူဝ်းၼႆႉၼႆႉ ပိူၼ်ႈႁွင်ႉတိင်ႇၵွႆး တင်ႇၵပိတၵၵၢမ်ႇၼႃႇ ပုတ်ႉထပိတၵၵၢမ်ႇ လႆႈဢဝ်လိူတ်ႈၽြႃးဢွၵ်ႇ တၵ်ႉၵ ပိတၵ ဢမ်ႇလႆႈ ၵႂႃႇဢမ်ႇလႆႈ ဢဝ်သင်ႇၶႃႇၽိတ်းၵၼ် သင်ႇၶႃႇတႅၵ်ႇယၢႆႈၵၼ် ၸိူဝ်းၼႆႉ ဢပျၢတ်ႈမၼ်းၼၵ်း ၼေႃႈ။ ၵမ်ႈၽွင်ႈလႄႈ မီးမိူၼ်ၸဝ်ႈပႃးၼၼ်ႉပဵၼ်ၼႆ မိူၼ်ၸဝ်ႈပႃးၼၼ်ႉပဵၼ်ၼႆ ပေႃးမႃးၸူးမိူၼ်ၸဝ်ႈပႃးၼႆ ၸဝ်ႈသြႃႇၵျွင်းၼၼ်ႉဝႃႈၼႆ ႁင်းၸဝ်ႈၶဝ်ဝႃႈ ပေႃးဝႃႈၵျွင်းၼၼ်ႉ ပေႃးၼႆ ထၢမ်ဝႃႈ ၸဝ်ႈသြႃႇၵျွင်းၼၼ်ႉဝႃႈၼႆ ႁင်းၸဝ်ႈၶဝ်ဝႃႈၼႆ ပိူၼ်ႈႁွင်ႉဢီႈသင် ၵုင်းတႆး ပိူၼ်ႈႁွင်ႉႁင် ၵႂၢမ်းမၢၼ်ႈၶဝ်ဝႃႈ ၵုင်းတႆး ဢဝ်မိူၼ်ၸဝ်ႈလေႃႇၵၼ် ဢပျၢတ်ႈမႃးဝႃႈၼၵ်းႁႃႉ ပိၼ်ႇသၼၼ်ႇတရိယၵၢမ်ႇ ထုၵ်ႇႁႃႉ ဢမ်ႇထုၵ်ႇ။ ၵမ်းၼႆႉ သြႃႇသမႃးႁဝ်း ၼေႃႈ သြႃႇသမႃး ဢၼ်သွၼ်ပၼ်ႁဝ်းၼႆႉ ႁႂ်ႈႁဝ်းလၵ်ႉ ႁႂ်ႈႁဝ်းလႅမ် ႁႂ်ႈႁဝ်းႁူႉ ႁႂ်ႈႁဝ်းႁၼ် ၵႂႃႇၽိတ်းမႅၼ်ႈၼႆႉၵေႃႈ ပိၼ်ႇသၼၼ်ႇတရိယၵၢမ်ႇ။ လႃႇပေႃႈလႃႇမႄႈ ပေႃႉပေႃႈပေႃႉမႄႈ ၸိူဝ်းၼႆႉ ပိၼ်ႇသၼၼ်ႇတရိယၵၢမ်ႇ။ ပေႃးဝႃႈ ၵၢမ်ႇႁႃႈပႃးၼႆႉတႄႉ ၼင်ႈၵၢၼ်တြႃး 100 ပီၵေႃႈ ဢမ်ႇလႆႈတြႃး။ လီၵူဝ် မီးယူႇႁႃႉ ၵူၼ်းၽိတ်း။ ပေႃးဢမ်ႇမီးတႄႉ လႆႈယူႇတြႃး၊ ပေႃးမီးတႄႉ မယၢပ်ႇ၊ ၵုသူဝ်ႇတႄႉ လႆႈယူႇ၊ တြႃးတႄႉ ဢမ်ႇလႆႈ။ လီၵူဝ် ႁဵတ်းၵၢၼ်တြႃး ဢမ်ႇလႆႈၼႆ ပိၼ်ႇသၼၼ်ႇတရိယၵၢမ်ႇထိုင် လီၵူဝ်။ ၵွပ်ႈပိူဝ်ႈၸိူင်ႉၼၼ် ဝေႇၼႃႇၼႃႇ ၸိူဝ်းဢၼ်ပႆႇၽိတ်း ၽႂ်ပႆႇၽိတ်းၼႆႉ ၸိူဝ်းဢၼ်ၼၼ်ႉမႃး ၸိူဝ်းၼႆႉတႄႉ မီးဢေႃႈ။ ဢၼ်ၽိတ်းၽြႃးမီးႁႃႉ။ မီး။ တူၺ်းၼႃႈတၵႃႇၶဝ်ၵေႃႈ ဢၢပ်ႈတီႈၽိတ်းၵေႃႈ ဢမ်ႇၸႂ်ႈ၊ ဢၢပ်ႈတီႈလႃႇပေႃႈလႃႇမႄႈၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းၽိတ်း၊ လႆႈဝႃႈ မၼ်းၽိတ်းၵွၼ်ႇၼေႃႈ။ ပွင်ပဵၼ်သၢမ်ၸၢတ်ႈဝႃႈၼႆ ဝူတ်ႈထၢတ်ႈသၢမ်ပႃးၼေႃႈ။ ဝူတ်ႈ ဝႃႈ ယင်းဝူတ်ႈ ဢီႈသင်ၵေႃႈ ၵိလေႇသဝူတ်ႈ ထမ်ႇမဝူတ်ႈ ဝိပႃႇၵဝူတ်ႈ မီးလၢႆတီႈ။ ဝိပႃႇၵဝူတ်ႈ သမ်ႉမီးလၢႆပႃး။ ၵႃႇမဝူတ်ႈ မီးလၢႆပႃး။ ၵိလေႇသႃႇဝူတ်ႈ မီးလၢႆပႃး။ ၵိလေႇသႃႇဝူတ်ႈၼေႃႈ။ ၵိလေႇသႃႇဝူတ်ႈၼႆႉ ၵႃႈတီႈၼႆႈၼႆႉ မၼ်းဝႃႈ ၵႃႇမၽဝ တႄႉ သင်ႇၶႃႇရ ၵႃႇမၽဝ ၼေႃႈ။ သင်ႇၶႃႇရလႄႈ ၵႃႇမၽဝၼႆႉ ပဵၼ်ဢီႈသင်။ ၵႃႇမဝူတ်ႈၼႆႉ ၵႃႇမဝူတ်ႈ တၵႃႇၶဝ်လႄႈ ၵႆႉပွင်ႇ ပဵၼ်ၵူၼ်းၼႆႉၼေႃႈ ဢီႈသင်ၵေႃႈ ဢမ်ႇပဵင်းပိူၼ်ႈ၊ ဢမ်ႇၼၼ်ၼႆ မီးယေႃးၵႃႇတၢင်းပဵၼ်၊ ဢမ်ႇၼၼ်ၼႆ ဢိင်ႇၵႃႇလၵ်ႉၶၼႃႇ ယူႇယွင်ႈ ဝူတ်ႈၵဝ်ပႄႉမႃးၼႃႇ ဝႃႈ မီးလုၵ်ႈဝႃႈယၢပ်ႇၵေႃႈ ဝူတ်ႈၵဝ်ပႄႉမႃးၼႃႇ ႁႃႉ တီႈဝႃႈမႃးႁဵတ်းၽူဝ်မေးၵၼ်ၵေႃႈ ပေႃးၽူဝ်ဢမ်ႇပဵင်းၸႂ်ၵေႃႈ ဝူတ်ႈၵဝ်ပႄႉမႃးၼႃႇ ၵမ်းၵမ်းပေႃႉၵေႃႈ ႁႅမ်ၵဝ်တိၵ်းတိၵ်း။ ပေႃးပေႃႉပိူၼ်ႈဝႃႈ ဝူတ်ႈၼႃႇ ၵူႈယေႃးၵီႇၶဝ် ႁႃႉ ၸင်ႇယၢမ်ႈပေႃႉႁႃႉ။ ၶဝ်ၵႆႉၶၢင်းဝႃႈၼၼ်ၼႃႇ ၶဝ်ၵႆႉၶၢင်းဝႃႈၼၼ်။ ပဵၼ်ၵူၼ်းၸၢတ်ႈၼႆႉ ဝူတ်ႈၼႃႇၼႅၼ်ႈ ၵၢမ်ႇႁၢႆႉၼႆႉ မီးၽူဝ်ၵေႃႈ ၸၢင်ႈပေႃႉၸၢင်ႈႁႅမ် ၽူဝ်ၵိၼ်လဝ်ႈ တၵႃႇၶဝ်ၸိူဝ်းၼႆႉ ဢမ်ႇၵိၼ်ၼႆၵေႃႈ မိူဝ်ႈထဝ်ႈၼႆႉ မိူဝ်ႈထဝ်ႈၼႆႉ မိူဝ်ႈၼုမ်ႇတႄႉ ဢမ်ႇပႃးသေၼေႃႈ။ ပွင်ႇၵၢမ်ႇႁႃႉ ပွင်ႇၵၢမ်ႇႁႃႉ။ ၵၢမ်ႇၼႆႉ ၽႂ်ႁဵတ်းပၼ်ၼႆ ၸင်ႇႁဝ်းႁူႉ ဢမ်ႇႁူႉလူး။ ၼႆႉ မႃးတူၺ်းၵၼ်ၼႃႇ။ ၵႃႇမၽဝ ဢဝိၸ်ႉၸႃႇ ၵႃႇမၽဝ သင်ႇၶႃႇရ ၵႃႇမၽဝ တႄႉ ၼႆႉ သင်ႇၶႃႇရ ဢၼ်ဝႃႈၼၼ်ႉ ပုၵ်ႈႁဵတ်း ၵႃႇမၽဝ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႆႉလႃႈ။ ႁဵတ်းၵၢၼ်ၵုသူဝ်ႇၼႆႉ လၢႆလၢႆလွၵ်းလွၵ်း ၼင်ႈႁႄႉယူႇလၢႆလၢႆ ၸင်ႇလီပဵၼ်ၵၢၼ်ဢၵုသူဝ်ႇ ပဵၼ်ၼေႃႈ။ တူဝ်ႁဝ်းႁဵတ်းလႄႈသင်၊ သူပ်းႁဝ်းဝႃႈလႄႈသင်၊ ၸႂ်ႁဝ်းၵျၢမ်ႇလႄႈသင် ပဵၼ်ၼႃႇ ပဵၼ်ၼႃႇ။ ၼင်ႈႁူႉႁင်းၵူၺ်း ႁိမ်းၽိၽႆးၼႆၵေႃႈ ၼႂ်းၸႂ်လူင်ၸိူဝ်းၼၼ်ႉ ၵူၼ်းၵေႃႉၼၼ်ႉ တၢင်တၢႆပႅတ်ႈႁေလႃႈ။ ၵူၼ်းၵေႃႉၼၼ်ႉ တၢင်မူၺ်ႉပႅတ်ႈႁေလႃႈ။ ၵူၼ်းၵေႃႉၼၼ်ႉ တၢင်ႁဵတ်းၼႆပႅတ်ႈႁေလႃႈ။ တႃႇပိူၼ်ႈၽိူဝ်ႇငႅၼ်းၶွင်ပႅတ်ႈႁေလႃႈ။ ၼင်ႈႁေ ႁိမ်းၽိၽႆးႁေ ႁဵတ်း ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ ပဵၼ်ၼႃႇ။ ၵေႃႉဢၼ်ႁဝ်းဢမ်ႇၼႃႇလူဝ်ႇ ၵေႃႉဢၼ်ႁဝ်းဢမ်ႇၵျိူၵ်ႈ ၸႂ်ႈ။ ပွင်ၵႂႃႇတၢင်းႁၢင်ႈၵၢင်ပိၼ်ႇ ပွင်ၵႂႃႇတၢင်းႁၢင်ႈၺႃးၸူၼ် ၼင်ႈႁေ ႁိမ်းၽိၽႆး ႁဵတ်းၵၢၼ်ဢၵုသူဝ်ႇ ၼႃႇ ၼႆႉထႃႈၵၢၼ် ပႆၵႂႃႇမိူဝ်းပေႃႉမိူဝ်းႁႅမ်ပိူၼ်ႈၼႆႉ ၼင်ႈႁိမ်းၽီၽႆး ဢိင်ငွၼ်ႁူဝ်ၼႆႉ လီၵႂႃႇ လီၵႂႃႇ။ ၵၢမ်ႇမၼ်းဝႃႈ လုၵ်ႉၵႃႈလႂ်မႃးပေႃႇႁိုဝ် ၸင်ႇၶႆႈတီႈ ၵဝ်ပဵၼ်ၵူၼ်းၸိူင်ႉၼႆ ၵဝ်လီ ၵမ်းလႆႈၵႂႃႇပေႃႉၽႂ်တၢႆႁဵတ်းပေႃႉ ႁႄႉလူး သူတေႃႇၵွင်ႉဢႃႈ မႅင်းလႅင်ဢၼ်ၵေႃႈ ၵမ်းလႆႈဢဝ်တၢႆ ၵူၺ်းၵႃႈ ၼင်ႈႁိမ်းၽႆးႁႄႉတႄႉ ႁဝ်းမႃးၸဵဝ်းမူၺ်ႈ ႁဝ်းမႃးၸဵဝ်းမွတ်ႇ ႁဝ်းမႃးၸဵဝ်းတၢႆ တေႃႇဝူဝ်းၶဝ်ႈသူၼ်မႃးၽွင်ႈၼႆႉ ဝူဝ်းၽိူဝ်ႉလူင်ၶဝ်ၼၼ်ႉ ဝူဝ်း ပေႃးပဵၼ်ဝူဝ်းၶဝ်ၵေႃႈ ၶၢႆပၼ်ၸၢင်ႈၼိူဝ်ႉ ၼင်ႈႁိမ်းၽႆး ဝၸီၵမ်ႇမပဵၼ်ပဵၼ်ၼႃႇ ပေႃးၵႃႈၼႆႉလွတ်ႈၼေႃႈၼိုင်ႈ ၵႃႇယၵမ်ႇ ဝၸီၵမ်ႇ မၼေႃးၵမ်ႇ ၸႂ် ဝၸီၵမ်ႇ ပေႃးၼႆ ၽရုသဝႃႇသႃႇ ပိထုၼဝႃႇသႃႇ သမ်ႇပပလႃႇပဝႃႇသႃႇ မုသႃႇဝႃႇသႃႇ ၽရုသဝႃႇသႃႇ ၵႂၢမ်းၵျၢမ်း ပိထုၼဝႃႇသႃႇ ၵႂၢမ်းသႄႉ ၵႂၢမ်းၼႄး ၵႂၢမ်း မိူၼ်ၼင်ႇဝႃႈမိူဝ်ႈၵႆႈ မူႇၸဝ်ႈပႃးၼႆႉပဵၼ်ၼႆ မူႇၸဝ်ႈပႃးၼႆႉပဵၼ်ၼႆ ၽူဝ်မႂ်းႁဵတ်းၼႆ တီႈမႂ်း မေးမႂ်းႁဵတ်းၼႆ တီႈၽူဝ်မႂ်း ၸိူဝ်းၼႆႉ ပိထုၼဝႃႇသႃႇ သႄႉယုင်ႈပူင်ၶႃႈပိူၼ်ႈ ၸိူဝ်းၼႆႉ ပဵၼ်ၵုသူဝ်ႇႁႃႉ ပဵၼ်ဢၵုသူဝ်ႇ။ ၼင်ႈႁႄႉလႄႈ ဢမ်ႇပဵၼ်ႁႃႉ၊ ၼွၼ်းၼႂ်းၽႃႈႁႄႉၵေႃႈ ဢမ်ႇပဵၼ်ႁႃႉ၊ ဢၵုသူဝ်ႇ ဢမ်ႇၶဝ်ႈၽႃႈႁႃႉ။ တေလူဝ်ႇ ၵၢမ်ႇလုၵ်ႉၵႃႈလႂ်မႃး၊ ယူႇၼႂ်းၽႃႈ ဢမ်ႇပဵၼ်ၼႃႇၼႆႉ။ ၵမ်ႈၽွင်ႈၼႆႉ တၢင်းမိူၵ်ႈၼႃႇ ပေႃးၵႂႃႇတၢင်ႇသွမ်းတေႃႇပေႃးၼႆ ၵူၼ်းၵွၼ်ႇၵဝ် ၸင်းႁၢင်ႈပဵၼ်ၼၼ် ႁၢင်ႈပဵၼ်ၼႆ။ ၽြႃးပဵၼ်ၸဝ်ႈဢိူၺ်း ၵူၼ်းၵွၼ်ႇၼၼ်ႉ မၼ်းႁဵတ်းတီႈၵဝ်ၸိူင်ႉၼႆၸိူင်ႉၼႆ ႁၢင်ႈပဵၼ်ၼႆၸိူင်ႉၼႆ ပေႃးၵႂႃႇတၢင်းႁၢင်ႈပဵၼ် ပေႃးၵႂႃႇတဵၵ်းၼမ်ႉ ႁၢင်ႈၶီႇလိတ်ႉတၢႆ ၼင်ႈဝႆႈၽြႃးဢိူၺ်း ၵိၼ်ပိူၼ်ႈ ၵႆႉလႆႈငိၼ်းဢဝ်ဝႆႉ ၼေႃႈ။ ၼင်ႈဝႆႈၽြႃး ႁႂ်ႈၵိၼ်ပိူၼ်ႈဝႃႈဝႃႈ ပေႃးၵႂႃႇၵိၼ်ပၢင်ႇၼႃႈၽြႃး ပေႃးၼႆ ယမ်ဝႃႈ ယမ် ပေႃးၼႆ ပဵၼ်တႄႉဝႃႈဝႃႈ။ တေႃႈလဵဝ် မၼ်းၵႂႃႇႁဵတ်းၵၢၼ်ၵုသူဝ်ႇႁႃႉ ၵႂႃႇႁဵတ်းၵၢၼ်ဢၵုသူဝ်ႇႁႃႉ။ ဢမ်ႇယုမ်ႇၽႂ် ၵမ်ႇႁဵတ်းႁႃႉၼေႃႈ ဢမ်ႇယုမ်ႇၽႂ်။ ႁႃႉ ယူႇၼႂ်းၽႃႈဢမ်ႇပဵၼ်ၼႃႇ၊ ၼင်ႈဢမ်ႇပဵၼ်ၼႃႇ၊ ၼွၼ်းဢမ်ႇပဵၼ်ၼႃႇ၊ ပဵၼ်ၼႄႇ။ ဢေႃႈ စဉ်းစားကြည့် ဝစီကံမပျက်၊ မနောကံမပျက်၊ အဘိဇ္ဈာ ဗျာပါဒ မိစ္ဆာဒိဋ္ဌိ။ အဘိဇ္ဈာ ပေႃးပိူၼ်ႈလီ ၸႂ်မၼ်းၶျၢမ်းသႃႇႁႃႉ။ ပေႃးပိူၼ်ႈလီ ပေႃးၼႆ မၼ်းၵေႃႈႁဵတ်းၼၼ်မႃးၼႃႇ၊ မၼ်းၵေႃႈႁဵတ်းၼႆမႃးၼႃႇ၊ မၼ်းၵေႃႈႁဵတ်းၼႆမႃးၼႃႇ၊ ၸီႉပိူၼ်ႈ။ ပေႃးပိူၼ်ႈမၵ်ႉ ပိူၼ်ႈမီး ပိူၼ်ႈလီ ၸင်ႇၸူမ်းႁိုဝ်။ မုတိတတြႃး ၸင်ႇမီး။ ဢမ်ႇၸႂ်ႈ မၼေႃးၵမ်ႇဢၼ်ၼႆႉ။ ၵႃႇယ ဝၸီႇၵမ်ႇၵေႃႈပဵၼ်၊ မၼေႃးၵမ်ႇၵေႃႈပဵၼ်၊ ၸႂ်လူင်ၼၼ်ႉ ၸႂ်လူင်ၼၼ်ႉ။ ဢၽိၸ်ႉသႃႇ ပေႃးပိူၼ်ႈလီ ၸႂ်ဢမ်ႇလီ၊ ပေႃးပိူၼ်ႈလူႉ ပေႃးၼႆသမ်ႉ ဝၢၼ်ၸႂ်မႃးလႄႈ ၼႆလႃႈ၊ ၵွႆၽီမႃးလႄႈ ဝၢၼ်ၸႂ်မႃးလႄႈ ၸူမ်းမႃးၵမ်းၼႆႉ မုတိတႃႇ ဢၽိၸ်ႉသႃႇ မၼ်းၵႆႉပဵၼ်ႁႃႉ။ ၼၢင်းယေႃးၵီႇၶဝ် ၵႆႉပဵၼ်ႁႃႉ။ ၸိူဝ်းၼႆႉၼႆႉ လုၵ်ႉၵႃႈလႂ်မႃး၊ သမ်ႉဝႃႈ ၵၢမ်ႇၵဝ်ႁၢႆႉဝႃႈ၊ ၵၢမ်ႇၵဝ်ဢမ်ႇလီဝႃႈ ၼႃႇ။ ငိုဝ်ႉတီႈဢမ်ႇပဵၼ်ၼႃႇ၊ ယူႇၼႂ်းၽႃႈၵေႃႈ ႁႃႁဵတ်းၵၢၼ်ၵႃႈဢၵုသူဝ်ႇ မၼေႃးၵမ်ႇမပျႅတ်ႈၵေႃႈ ပဵၼ်ယူႇ။ ဢၽိၸ်ႉသႃႇ ပျႃႇပတ မိတ်ႉသႃႇတိတ်ႉထိ၊ မိတ်ႉသႃႇတိတ်ႉထိ ၶႅၼ်းလီၵူဝ်ဢႃႈ ၼေႃႈ။ ႁူဝ်ၶႆႈၵေႃႈဝႃႈ ၽိူဝ်ႇလူင်ၵေႃႈမႃးငႅၼ်းႁူဝ်ၵဝ်။ ပေႃးသူဢဝ်ဝၢၼ်ႇၼမ်ႉမၼ်းမႃးၼုၵ်ႈပၼ်ၵဝ်လူး၊ ဢလူဝ်ႇလူဝ်ႇ လူမ်းမႆႈၶိုၼ်ႈႁေလႄႈၶႆႈ သမ်ႉဢဝ်ၼမ်ႉမၼ်းလူင်းမႃးပၼ်ႇ လႄႈ ပၼ်ႁႃဝႃႈ ပဵၼ်ၵေႃႉၼၼ်ႉၼႆႉ ပဵၼ်ၵေႃႉၼႆႉ သမ်ႉပႆႇဝႃႈႁေၵွၼ်ႇ လီၵူဝ်။ ဢၽိၸ်ႉသႃႇလူင်ၼႆႉ လီၵူဝ်။ တၢင်းၶႃၼၢႆးၼၼ်ႉၵေႃႈ သမ်ႉထုၵ်ႇၵၼ်ႁေ ၸႂ်ႈ ပေႃးႁူဝ်ၶႆႈဝႃႈၼႆ ၽိူဝ်ႇၼၢႆးၼၼ်ႉၼႆႉ လုၵ်ႉၵႃႈလႂ်မႃးၼႆႉ လုၵ်ႉတီႈသူပ်းၵူၺ်းၼႆႉ ၸႂ်ဢမ်ႇပႃး။ ပေႃးၸႂ်ဢမ်ႇပႃး ၸင်ႇလီဝႃႈသူပ်းႁိုဝ် ဝႃႈလူင် ၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢေႃႈ မုသႃႇဝႃႇသႃႇဝႃႈ ၽရုသဝႃႇသႃႇဝႃႈ ပိတုၼဝႃႇသႃႇဝႃႈ သူပ်းႁဝ်းၸႂ် မႃးတူၺ်းၸႂ်ၼႆႉၵေႃႈ ဢၽိၸ်ႉသႃႇဝႃႈ ပျႃႇပတဝႃႈ မိတ်ႉသႃႇတိတ်ႉထိ ပဵၼ်ၽိူဝ်ႇပဵၼ်ၽီယူႇသေႇသေႇ၊ ႁူဝ်ၶဝ်ႇၶတ်းၵေႃႈဝႃႈ ပဵၼ်ၽီလိၼ်ဝႃႈ၊ တႃတိၼ်ၶတ်းၵေႃႈဝႃႈ ပဵၼ်ၽီလိၼ်ဝႃႈ၊ ၽီလိၼ်ၼႆႉ မီးၵႃႈလႂ် ယဵပ်ႇလူင်းၵႂႃႇၵူႈတီႈၼႆႉ ႁၼ်ယဝ်ႉႁႃႉ ၽီ။ မီးယူႇႁႃႉ။ ပေႃးထၢင်ႇဝႃႈမီး ပေႃးၼႆ ယဵပ်ႇၵွၵ်းႁူဝ်ၶဝ်လႅဝ်ၵႂႃႇမူတ်းယဝ်ႉ။ ၵူၼ်းၵႃးၵႃးၵႂႃႇမႃး မေႃႇတေႃႇသႅင်ႇၵႄႇၵႂႃႇမႃး ၵုမ်ႇၽိတ်းၽီလိၼ် ဢူဝ်ႈ ပေႃးဢမ်ႇတၼ်း။ ပေႃးၼၼ် မၢၵ်ႇၵႃးၵႂႃႇတႅၵ်ႇၼၼ်ႉ မၢၵ်ႇၵႃးၼၼ်ႉ ၽိတ်းၽီလိၼ်ၼႃႇ ၼႃႇ။ မေႃႇတေႃႇသႅင်ႇၵႄႇ ၵႂႃႇတႅၵ်ႇၵၢင်တၢင်းၼၼ်ႉ ၽီလိၼ်ၼႃႇ။ မႅင်လူမ်းမူတ်းၼေႃႈ၊ မၼ်းၵႂႃႇယဵပ်ႇၺႃးလဵၵ်ႉမႆႉၼႃးတႄႉ ဢမ်ႇပွင်ႇႁႃႉ။ မၼ်းၵႂႃႇယဵပ်ႇၺႃးလဵၵ်ႉမႆႉၼႃး ယဵပ်ႇၺႃးၽီလိၼ်ၼႃႇ။ တႃႇဝႃႈလဵၵ်ႉမႆႉၼႃးၵေႃႈ တႃႇႁူႉတီႈပွင်ႇႁႃႉ။ တႄႇဝႃႈ ပေႃးပဵၼ်ၵူၼ်းၵႂႃႇၼႆ မၼ်းၵေႃႈလူမ်ႇၺႃး လုၵ်ႉၼၼ်ႉလုၵ်ႉၽီလိၼ်ဝႃႈ။ ဢၼ်ၼၼ်ႉလႄႈ ၵႂႃႇဢွၵ်ႇၼွၵ်ႈၺႃး ၽီလွၼ်ပူၵ်ႇၵႂႃႇ။ လွၼ်ပူၵ်ႇမီးၵူႈတီႈဢႃႈ။ ဢဝ်မႆႉၵႂႃႇဝၢင်းတူၺ်း ၵႃႈလႂ်မီးပူၵ်ႇမီးၵႃႈလႂ် မီးယူႇၵူႈတီႈႁိုဝ်။ ၸၢင်ႈသႅင်ႇႁၢင်ႈလႃႇ။ ႁဝ်းသမ်ႉပဵၼ်ဢပိၵ်ႉသႃႇလူင်ႁေ ဢဝ်ၵမ်းၼႆႉ ပဵၼ်မႃးဢိတ်းၵေႃႈ ႁူဝ်ၶဝ်ႇၶတ်းၵေႃႈ ပဵၼ်ၽီလိၼ်၊ တိၼ်ၶတ်းၵေႃႈဝႃႈ ပဵၼ်ၽီလိၼ်ဝႃႈ၊ ပေႃးတၢင်းလိူဝ်သမ်ႉဝႃႈ ပဵၼ်ဢီႈသင် သိင်ႇၵေႃႈ ဢမ်ႇႁူႉ ၵူၼ်းၵၼ်ၼႆႉၵၼ်ၼႃႇ ၵမ်းၼႆႉ။ ၵွပ်ႈပိူဝ်ႈဝၸီၵမ်ႇဢၼ်ၼၼ်ႉၼႃႇ ၵမ်းၼႆႉ မႃးပၼ်ႁႃႉ ၵမ်းၼႆႉ။ ၶဝ်ၼၼ်ႉပဵၼ်ၶိူဝ်းမဵဝ်းၼႆႉဝႃႈ မႃးႁႃႉ ၵမ်းၼႆႉ။ လုၵ်ႉၵႃႈလႂ်မႃး၊ လုၵ်ႉတီႈဝၸီၵမ်ႇမႃးပႅတ်ႈႁဝ်းၼႃႇ။ ၶဝ်ၼၼ်ႉၶိူဝ်းၶဝ်ဢမ်ႇပေႃးလီ ၼႄႁႃႉ ၵမ်းၼႆႉ။ ပိူၼ်ႈၼႄႁဝ်းႁိုဝ်၊ ၵွပ်ႈပိူဝ်ႈႁဝ်းႁဵတ်းဝႆႉႁိုဝ်၊ ဢပျတ်ႈပိူၼ်ႈႁႃႉ ဢပျတ်ႈႁဝ်းႁႃႉ။ ၵမ်းၼႆႉ ပဵၼ်ၵူၼ်းမႃး ပေႃးဢမ်ႇႁတ်းပျႃးၼႃႈၵူၼ်း ၼေႃႈ၊ ၵႃႈလႂ်ၸွၵ်း ၵႃႈလႂ်ၸဵင်ႇ ၵႃႈလႂ်ထိူၼ်ႇ ၵႃႈလႂ်ၶိူဝ်း လွင်ႈၵႂႃႇယူႇၵႃႈၼၼ်ႉ။ ပိူၼ်ႈဝႃႈႁဝ်းၶိူဝ်းဢမ်ႇလီဝႃႈၼႆ ဢမ်ႇလီၵူဝ်။ ၸိူဝ်းၼႆႉ ပိူၼ်ႈႁဵတ်းပၼ်ႁႃႉ ႁဝ်းႁဵတ်းဢဝ်ႁႃႉ။ လုၵ်ႉၵႃႈလႂ်မႃး၊ ၵႃႇယၵမ်ႇ ဝၸီၵမ်ႇ မၼေႃးၵမ်ႇ ၼႆႉ။ ၵႃႇမၽဝ ဢဝိၸ်ႉၸႃႇ တိင်ႇၶႃႇယ ၵႃႇမၽဝ ပဵၼ်ႁႃႉ ပဵၼ်ႁႃႉ။ ၸင်ႇဝႃႈ ၵၢမ်ႇၼႆႉ မၼ်းမီးၼိူဝ်ၵၢင်ႁၢဝ်မႃးၵူၺ်း။ လုၵ်ႉဢဝ်ၼႂ်းမၼေႃးႁတယမႃးလႄႈ ဢမ်ႇႁူႉၸႂ် ၵႃႇယၵမ်ႇ ဝၸီၵမ်ႇ မၼေႃးၵမ်ႇ ၸႂ်ႈ။ ၼႆႉႁွင်ႉဝႃႈ ဢီႈသင် ၵႃႇမၽဝ ၸႂ်ႈ။ ၵႃႇယၵမ်ႇ ၵႃႇမၽဝ ၸိူဝ်းၼႆႉၼႆႉ ပဵၼ်ၵၢမ်ႇ တူဝ်ႁဵတ်းသူပ်းဝႃႈၸႂ်ၵျၢမ်ႇ ပဵၼ်ၵၢမ်ႇ တူႉၸရိူၵ်ႈၵၼ်မၼ်း ၽႂ်မႃးႁဵတ်းပၼ်ႁဝ်းၼေႃႈ။ ၵႃႇမဝူတ်ႈ ၸင်ႇဝႃႈၼႆ ဝူတ်ႈ လႆႈၶၢမ်ႇႁႃႉ ၵမ်းၼႆႉ လႆႈၶၢမ်ႇယဝ်ႉ။ ၵႂႃႇႁဵတ်းလီႁႂ်ႈပိူၼ်ႈတႃမွတ်ႇၼႆၵေႃႈ ၸၢတ်ႈၼႆႉ မႃးတႃမွတ်ႇဢႃႈ။ ၼႆႉ ဝူတ်ႈၵမ်းၼႆႉ ဝူတ်ႈၼႆႉ ပိူၼ်ႈႁဵတ်းပၼ်ႁဝ်းၵေႃႈ ဢမ်ႇၸႂ်ႈ ၵွပ်ႈပိူဝ်ႈႁဝ်းႁဵတ်းဝႆႉ ပေႃးၼႆ ၸင်ႇပိူၼ်ႈတေၶၢမ်ႇတၢင်းႁဝ်း။ မႄႈတႃမွတ်ႇ ၵိူတ်ႇလုၵ်ႈမႃး ၸင်ႇတေမွတ်ႇႁႃႉ။ ႁဵတ်းသင်မၼ်းမွတ်ႇၸွမ်းၵၼ်ၼႃႇ။ လုၵ်ႈဢွၼ်ႇၼၼ်ႉ မၼ်းမီးၼႃႇ၊ လုၵ်ႈဢွၼ်ႇၼၼ်ႉ မၼ်းမီးဝူတ်ႈဢဝ် လႆႈဢဝ်ပိူၼ်ႈတႃမွတ်ႇ မၼ်းလႆႈႁဵတ်းမႃး ၵိူတ်ႇမႃးၸင်ႇမွတ်ႇႁိုဝ်။ မႄႈလႆႈမွတ်ႇႁိုဝ်။ ဢူႈပဵၼ်တႃမွတ်ႇ ပေႃးၼႆ ၵိူတ်ႇလုၵ်ႈမႃး ၸင်ႇလုၵ်ႈမွတ်ႇႁိုဝ်။ ၵွပ်ႈပိူဝ်ႈမၼ်းလႆႈႁဵတ်းၼႃႇ ဢၵုသူဝ်ႇတႃမွတ်ႇ ဢူႈႁဵတ်းလႆႈႁဵတ်း ဢူႈမွတ်ႇႁိုဝ် လုၵ်ႈမွတ်ႇဢေႃႈ။ ၸင်ႇမႅင်ႇၵၼ်လႆႈႁႃႉ။ ၵဝ်တႃမွတ်ႇၶွၼ် သွင်ၶွၼ် မႃးဢဝ်ၵႂႃႇၶွၼ်ၼႆႉ ဝႃႈၵဝ်ၶွၼ်ၼႆႉ လႆႈႁႃႉ။ မၼ်းလႆႈ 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 မၼ်းလႆႈၼေႃႈ။ တွင်းဝႆႉၼေႃႈ။ ဢယေးယႂ်ႇၼႆႉ ႁဝ်းၶႂ်ႈၵဵင်ႇဝၢင်းၵေႃႈ ၵႃႇယၵမ်ႇ ဝၸီၵမ်ႇ မၼေႃးၵမ်ႇ သၢမ်သၢမ် တူႉၸရိူၵ်ႈ တူႉၸလၵ်ႉ ဢီႈသင်ၵေႃႈ ဢမ်ႇႁူႉ။ သူပ်းၵႆႉလူင်ဝႃႈ တူၺ်းလူႁဵတ်းယူႇၼႆႉၼႆႉ လီၵူဝ်။ ၼွၼ်းယူႇၵေႃႈပဵၼ် ၵႂႃႇယူႇၵေႃႈပဵၼ် ၵိၼ်ယူႇၵေႃႈပဵၼ် ၵႂႃႇယူႇၵေႃႈႁဵတ်း ၼွၼ်းယူႇၵေႃႈႁဵတ်း သုတ်းတီႈၽႃႈတဵင်ၵုၺ်လူင်ႁူမ်ႇ တင်းတိုၵ်ႉဝႃႈ ႁႂ်ႈမႂ်းမူၺ်ႉ ႁႂ်ႈမႂ်းမွတ်ႇ ႁႂ်ႈမႂ်းပဵၼ်ၼၼ်ႉပဵၼ်ၼႆ မေႃႈၼႂ်းၽႃႈ ႁဵတ်းႁႃႉ ႁဵတ်းႁႃႉ ၵိလေႇသႃႇၶဝ်ႈၽႃႈ ၵႃႇယၵမ်ႇ ဝၸီၵမ်ႇ မၼေႃးၵမ်ႇ ဢၵုသူဝ်ႇ ႁဵတ်းႁႃႉၼႂ်းၽႃႈ ႁဵတ်းၸင်ႇတမ်းၸႂ်တမ်းၶွႆႈ ၼွၼ်းႁႂ်ႈၵွၼ်ႇၵႂႃႇ ၶိုၼ်းၼႆႉၼွၼ်းလပ်း ၼွၼ်းလပ်းပေႃးၼႆ ၸႂ်ဢီႈသင် ၸႂ်ဢပိၵ်ႉသႃႇပေႃႇႁႃႉ ၸႂ်ပျႃႇပတႃႇပေႃႇႁႃႉ ၸႂ်ဢီႈသင်ပေႃႇ ၸႂ်ဢမ်ႇႁူႉ ၸင်ႇႁဝ်းႁူႉႁိုဝ်။ မၼ်းၼွၼ်းလပ်းတႄႉ ၸႂ်မၼ်းၵုမ်ႇဝူၼ်ႉ ဝူၼ်ႉၸွမ်းဢၼ်ၼၼ်ႉ ဝူၼ်ႉၸွမ်းဢၼ်ၼႆႉ ႁဵတ်းၸႂ်လမ်တေႃးသ ၼွၼ်းလပ်း ၸႂ်လမ်တေႃးသ ဢပိၵ်ႉသႃႇ ပျႃႇပတႃႇ ၶဝ်ၼၼ်ႉ တေႁဵတ်းပွႆးဝႃႈ တေႁႅၼ်းလူႇႁႅၼ်းတၢၼ်းဝႃႈ ပိူၼ်ႈလူႇလႆႈႁႅင်း ပိူၼ်ႈလႆႈလူႇလႆႈတၢၼ်း ပိူၼ်ႈလႆႈၵိၼ်လႆႈလူႇလႆႈတၢၼ်း ပေႃးၼႆ မုတိတႃႇ ဢမ်ႇလူဝ်ႇၸူမ်းႁႃႉ။ သမ်ႉတေဝႃႈ ၶွင်ၸိူင်ႉၼၼ်ၶဝ် ၶွင်ၸိူင်ႉၼၼ်ၶဝ် ပေႃးၼႆ ၵႂၢမ်းလီႁႃႉ ၵႂၢမ်းၸႃႉ။ ၸိူဝ်းၼၼ်ႉၼႆႉ ပဵၼ်ဢီႈသင် ဢပိၸ်ႉၸႃႇ ပျႃႇပတႃႇ ၸႂ်ဢမ်ႇၼႃႇလူဝ်ႇပိူၼ်ႈ၊ ပိူၼ်ႈလီၵေႃႈ ဢမ်ႇၸႂ်ၼႃႇ ၸႂ်ဢမ်ႇၼႃႇလူဝ်ႇပိူၼ်ႈ၊ ၸႃႉၵေႃႈ ပေႃးပိူၼ်ႈၸႃႉ ႁၢမ်ႈၸူမ်း၊ ပေႃးပိူၼ်ႈလီ သမ်ႉၶီ လီၵႂႃႇ ၸႂ်ၸႃႉၼႆႉ ပႅတ်ႈလႆႈႁႃႉ ပႅတ်ႈလႆႈႁႃႉ၊ ယၢတ်ႇၼမ်ႉပႅတ်ႈမိူဝ်ႈၼႆႉ ဢမ်ႇလႆႈႁႃႉ၊ ယၢတ်ႇၼမ်ႉပႅတ်ႈမူတ်းမူတ်းၸိူဝ်းၼႆႉ လူဝ်ႇဝႆႉၼေႃႈ။ သေၸႃႉသေပၢၼ် တႄႇဢဝ်မိူဝ်ႈၼႆႉၵႂႃႇ ဢမ်ႇလၢတ်ႈဢဝ် ဢမ်ႇႁဵတ်းဢဝ်ၼႆ ဢမ်ႇၸုၼ်ႉလႆႈႁႃႉ။ ပေႃးဢမ်ႇၸုၼ်ႉလႆႈ ပေႃးၼႆ ႁဵတ်းၵၢၼ်တြႃး သင်လီလႆႈ မၼ်းလႆႈ မႃးႁဵတ်းၵၢၼ်တြႃး ဢပိၸ်ႉၸႃႇ ပျႃႇပတႃႇ တြႃးၶႅၼ်းယႂ်ႇ တီႈထူင်လႄႈ ယိင်ႈႁဵတ်းၵၢၼ်တြႃး ယိင်ႈၸႂ်ၵူတ်ႉ ႁႃႉ ယိင်ႈႁဵတ်းၵၢၼ်တြႃး ယိင်ႈတၢင်းလင်ၼမ် ၸင်ႇလီထူဝ်းမႃး။ မၼ်းမိူၼ်ႁဝ်းဝႃႈၼၼ်ႉၼေႃႈ ၸူးဢဝ်ႁွမ်ဢဝ်ႁင်းၸဝ်ႈၵဝ်ႇ။ ၸၢတ်ႈၼႆႉၵေႃႈ မီးၼမ်ယဝ်ႉ၊ ၸၢတ်ႈတေမႃးယူႇ ဢမ်ႇပႆႇပေႃးလီ ၸူးဝႆႉထႅင်ႈၸၢတ်ႈၼႆႉ။ ၸိူဝ်းၼႆႉၼႆႉ ႁွင်ႉဝႃႈ ၵႃႇမဝုတ်ႉ ၵိလေႇသႃႇဝုတ်ႉ မီးလၢႆပႃး၊ သၢမ်ပႃး ၼပ်ႉလႆႈလူး။ ၼႆႉ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ၸႂ်ႈ။ လုၵ်ႉၵႃႈလႂ်မႃးဝႃႈၼႆ ဢဝိၸ်ႉၸႃႇ တၼ်ႇႁႃႇ ၸႂ်ႈ။ ဢုပႃႇတၢၼ်ႇၼႆႉ ဢဝိၸ်ႉၸႃႇ တၼ်ႇႁႃႇၼႆႉ ဢုပႃႇတၢၼ်ႇၼႆႉ လုၵ်ႉၵႃႈၼႆႉၼေႃႈ။ ၼႆႉပဵၼ်တၼ်ႇႁႃႇၼႆႉ ဢုပႃႇတၢၼ်ႇၼႆႉ ၵေႃႈမိူဝ်ႈပွင်းယဝ်ႉ ပွင်းဢဝိၸ်ႉၸႃႇ မိူဝ်ႈပွင်းၵၼ်ၵႃႈၼႆႉႁႃႉ။ တူၺ်းလႄႈ မႆႈဢၼ်လႅင်လႅင်ၼႆႉ တၼ်ႇႁႃႇ ဢုပႃႇတၢၼ်ႇ ၵႂႃႇၵႃႈလႂ် ၵႂႃႇမူတ်းတီႈဢဝိၸ်ႉၸႃႇ။ ဢဝိၸ်ႉၸႃႇၼႆႉ လၢတ်ႈဢဝ်ၼေႃႈ။ ဢဝိၸ်ႉၸႃႇ ဢၼ်ဝႃႈၼၼ်ႉ ဢၼ်ဢမ်ႇႁူႉ သဵတ်ႈၸႃႇတြႃး။ တၼ်ႇႁႃႇ ၸႂ်သႃႇယႃႇမူၺ်ႉၸိူၵ်ႈ၊ ဢုပႃႇတၢၼ်ႇ ၸႂ်ၶဵၼ်းၽွတ်ႈ။ ၼႆႉႁွင်ႉဝႃႈ ၵိလေႇသႃႇႁင်။ ၵိလေႇသႃႇ ဝူတ်ႈသၢမ်ပႃး။ ဢေႃႈ ၵိလေႇသႃႇ ဢၼ်ဝႃႈၼၼ်ႉ လေႃးၽ တၼ်ႇႁႃႇ ပဵၼ်ၼႃႇ။ လေႃးၽ တၼ်ႇႁႃႇ ဢၼ်ဝႃႈၼၼ်ႉ လေႃးၽ တင်းလူင်ၼႆႉ ပဵၼ်ၵိလေႇသႃႇ။ လေႃးၽ ၵိလေႇသႃႇ ဢၼ်ၶႂ်ႈလႆႈတင်းလူင် ၶႂ်ႈပဵၼ်တင်းလူင် ၶႂ်ႈႁဵတ်းတင်းလူင် ပဵၼ်လေႃးၽ ၼေႃႈ။ ပေႃးႁဝ်းႁဵတ်းဢမ်ႇပဵၼ်မႃး ပေႃးၼႆ သမ်ႉႁဵတ်းသင် ပဵၼ်တေႃးသ ၼေႃႈ။ လေႃးၽ တေႃးသ မေႃးႁ တူၺ်းၵၼ်ၼႃႇ။ ၼႆႉပဵၼ်ၵိလေႇသႃႇ ၸႂ်ႈႁိုဝ်။ တႄႇၵႃႈၼႆႉႁိုဝ်။ ဢုပႃႇတၢၼ်ႇ ပေႃးၼႆ ပေႃးလႆႈမႃးၼႆၵေႃႈ ၸႂ်ၸပ်းၸွႆးပႅၼ်ႇ ၼိူဝ်ၶူဝ်းၶွင်ဢုတ်ႉၸႃႇ၊ လီမႃးၵေႃႈ ၸႂ်ၸပ်းၸွႆးပႅၼ်ႇ ၼိူဝ်ၶူဝ်းၶွင်ဢုတ်ႉၸႃႇ၊ ပေႃးဢမ်ႇလီမႃး ပေႃးၼႆ သမ်ႉပဵၼ်ဢီႈသင် ဢုပႃႇတၢၼ်ႇ။ ၵႂၢမ်းမၢၼ်ႈၶဝ်ဝႃႈဢီႈသင် ဢုပႃႇတၢၼ်ႇၵတ်ႉ ဢုပႃႇယႃႇ ဝႃႈၼႆ။ ၼႆႉဢယေးယႂ်ႇၼႆႉ ၼမ်ႇပၢတ်ႈၼိုင်ႈၼႆႉ ဢုပႃႇတၢၼ်ႇၼႆႉ တေႃႇတၢႆၼႆႉ။ ဢုပမႃႇမၼ်း ႁဝ်းမီးယေႃးၵႃႇတၢင်းပဵၼ် မီးယေႃးၵႃႇဢိတ်း မိူၼ်ၼင်ႇႁဝ်းဝႃႈမိူဝ်ႈၵႆႈ တႃတိၼ်ၵေႃႈၼႆႉ ၽေႃးဝႆႉမႃး ၽီလီၼိူဝ်ၼႆႉ ၵမ်းၵမ်းဝႃႈ ၽီလီၼိူဝ်ၼႆႉ ၵႂ်ႈမႃးဢိတ်းဝႃႈ ၽီလီၼိူဝ်ၼႆႉ ဢုပႃႇတၢၼ်ႇမၼ်းၼၼ်ႉၼႃႇ။ ယႃႇပေဝႃႈ တေၶႅၼ်းၼႃႇမႃးတိၵ်းတိၵ်းဢႃႈ။ ၵွပ်ႈပိူဝ်ႈ ဢုပႃႇတၢၼ်ႇၸွႆႈဝႆႉၼႃႇ ၼေႃႈ။ ဢေႃႈ သလေႃးမတေႃႇ မၼ်းၶတ်းၵႂႃႇ မၼ်းၵႅင်ႈၵႂႃႇ ၼေႃႈ ပႆဢမ်ႇသင်ႇထုၵ်ႇ ပေႃးၼႆတႄႉ ၶႅၼ်းႁူဝ် သမ်ႉၵႂႃႇၼႄးပိူၼ်ႈႁိုဝ် ၵႂႃႇၼႄးပိူၼ်ႈ ပေႃးၼႆ ၼႄးပူႇယေႃးၵီႇ ပေႃးၼႆ ပူႇယေႃးၵီႇ ဢမ်ႇၸႂ်လမ်ႁႃႉ ၸႂ်လမ်ဢိူဝ်ႈ။ ဢမ်ႇၸႂ်ႈလႄႈဝႃႈ ၸႂ်ႈ ပေႃးၼႆ ၶႂ်ႈၵႂႃႇပေႃႉႁပ်ႉဢေႃႈၵွၼ်ႇဢိူဝ်ႈ။ လၢႆလၢႆမႃးၼႄးႁဝ်းၼႃႇ ႁဝ်းတေဢမ်ႇလႆႈဝႃႈ ႁဵတ်းသင်တီႈမၼ်း သမ်ႉဝႃႈပဵၼ်ႁဝ်းၵႂႃႇဢဝ်တႃတိၼ်ၵႂႃႇဝႃႈ ပေႃးၼႆ ပေႃးႁူႉ ပေႃးၼႆ မႃးတွႆႇႁပ်ႉပႅတ်ႈလႄႈၵေႃႈမႃး ၼႃႇမႃးႁႃႉ ၼႃႇမႃး ၼႃႇမႃး မၼ်းၼႆႉၼႃႇ ၵမ်းၼႆႉ ဢဝ်ဝၢၼ်ႇၼမ်ႉမၼ်းဢွၵ်ႇမႃးၵျုၵ်ႈ ၵမ်းၼႆႉ ၵႂ်ႈဝႆႉၼႃႇ ဝၢၼ်ႇၼမ်ႉမၼ်းဢွၵ်ႇမႃးၵျုၵ်ႈ ပေႃးၼႆ ဢၢႆၺွမ်ႇၶဝ်ႈၶုၼ်ၼင်ႁႃႉ တႆႈတဵၼ်းဝႆႉ ပေႃးၼႆ ဢၢႆၺွမ်ႇၶဝ်ႈၶုၼ်ၼင်ႁႃႉ တင်းဢၢႆၺွမ်ႇလႄႈ တင်းလူမ်းၵဝ်ႇၼႆႉ သင်ၶႃႈမႅၼ်ႈၵၼ် ပေႃးဢမ်ႇမႅၼ်ႈ ပေႃးၼႆ ဢမ်ႇပူၵ်းၵႂ်ႈမႃး မႂ်းၼႆႉ ၽီလိၼ်မႂ်းၼႆႉ ၵျႃႉမႂ်းၼႆႉ မၼ်းၸႂ်ႈၽီဢွၼ်ႇဝႆႉ မၼ်းၽီလူင် ၺႃးၽီလူင်ဢႃႈၼေႃႈ။ ၵမ်းၼႆႉ ၼမ်ႉမၼ်းၼႃႇ ၶၼ်လႆႈဢမ်ႇလႆႈ လူဝ်ႇၵႃႈ လူဝ်ႇၸွႆႈ လူဝ်ႇၸွႆႈ ၸွႆႈၼႆႉၵေႃႈ တေဢဝ်မိူဝ်းၵျုၵ်ႈၵႃႈႁိူၼ်း ၵမ်းၵျုၵ်ႈၵႃႈၼႆႉ ဢဝ်မိူဝ်းၵိၼ်ၽၵ်းၵႃႈၽွင်ႈဝႃႈ ၼႆယဝ်ႉၵေႃႈ ႁႃႉ ပေႃးႁူဝ်ၶႆႈမႃး သမ်ႉဝႃႈယင် ၽီၵၢင်ဝၼ်းၼႃႇမႃး ဝႃႈ ၵၢင်ဝၼ်း ဢမ်ႇသုင်ႁႃႉ။ ပေႃးဢမ်ႇမီးၵၢင်ဝၼ်း ၸင်ႇႁဝ်းတေပဵၼ်ၵူၼ်းလႆႈ။ လႆႈၵေႃႈ မိူဝ်းတၢင်ႇဢပျတ်ႈၵၢင်ဝၼ်းၼႆႉ သေတႄႉ လူမ်းမႆႈႁဝ်းၶိုၼ်ႈလႆႈႁူဝ်ၶႆႈ သမ်ႉၵႂႃႇၼႄးယင် ၽီၵၢင်ဝၼ်း။ တၢင်းမိူၵ်ႈ သမ်ႉဝႃႈ မိူဝ်ႈမႂ်းၵႂႃႇၼင်ႈၶီႈ ထွၵ်ႇၵၢင်ဝၼ်းၼႆ သမ်ႉဝႃႈ မႃးၽိတ်းၽီၵၢင်ဝၼ်း။ ဝၸီၵမ်ႇၼႆႉ ႁဵတ်းလူင်းဢႃႈ ၵမ်ႈပွင်ပဵၼ်ၼႆႉၼႃႇ။ ၵၢင်ဝၼ်းၶီႈဢွၵ်ႇၵေႃႈဢွၵ်ႇ ႁဝ်းသမ်ႉၵႂႃႇၼင်ႈၶီႈၼင်ႈယဵဝ်ႈ မိူဝ်ႈဢွၵ်ႇၼၼ်ႉ ထွင်ႇၵၼ်ၼႃႇ။ သမ်ႉဝႃႈမႃးၽိတ်းၽီၵၢင်ဝၼ်း။ ၵူၼ်းႁဝ်းၼႆႉ ၶိုဝ်းဝႃႈ ၶိုဝ်း မိတ်ႉသႃႇတိတ်ႉထိၸႃႉ။ ပိူၼ်ႈႁွင်ႉႁႃႉ မိတ်ႉသႃႇတိတ်ႉထိ။ လိူတ်ႈလူမ်းႁဝ်း ၽွၵ်ႈပႅၼ်ႇသေၵႂႃႇ ၼႄးမဵဝ်း ၼႄးမဵဝ်း ပေႃးၼႆ ပိူၼ်ႈႁွင်ႉႁႃႉ မိတ်ႉသႃႇတိတ်ႉထိ။ ပေႃးဢမ်ႇထွတ်ႇလႆႈ ဢၼ်ၼႆႉ ယေႃးၵႃႇၼၼ်ႉၵေႃႈ ဢမ်ႇၶႅၼ်းလႆႈ ဢမ်ႇၶႅၼ်းလႆႈ ၼေႃႈ။ ႁဵတ်းၵၢၼ်တြႃး ၸင်ႇတေလႆႈႁႃႉ။ ပိူၼ်ႈၸင်ႇဝႃႈ ပေႃးမီးဢယူႇၽီ ဢယူႇၽိူဝ်ႉ ဢယူႇသၢင် ဢဝ်ဝႃႈၼႆ ႁဵတ်းၵၢၼ်တြႃးဢမ်ႇလႆႈ ဢၼ်ၼၼ်ႉ မၼ်းၼႆႉ မိတ်ႉသႃႇတိတ်ႉထိလူင်ၶဝ်ႈ ႁဵတ်းၵၢၼ်တြႃးဢမ်ႇလႆႈ။ ပွင်ႇၸႂ် ဢမ်ႇၽဵဝ်ႈလႆႈဢႃႈ မိတ်ႉသႃႇတိတ်ႉထိ။ တီႈၼႆႈ ပေႃးသြႃႇဝုၼ်ႇမႃးၸၢမ်းတႄႉ မႆႈတီႈၵတိမႂ်းၶိုၼ်ႈ 100 100 ပၢႆ 101 102 ၶႂ်ႈမၢၼ်ႇၵေႃႈ တေမၢၼ်ႇယူႇၼႆတႄႉ ပိူၼ်ႈမီးဢၼ်ၸၢမ်းၼႃႇ။ ၼႆႉႁဝ်းမီးဢၼ်ၸၢမ်းႁႃႉ။ ၽီၵၢင်ဝၼ်းၼႆႉ မီးဢၼ်ၸၢမ်းႁႃႉ။ ပဵၼ်ဝၸီၵမ်ႇမပျႅတ်ႈႁႃႉ။ ပိူၼ်ႈဝႃႈ မိတ်ႉသႃႇတိတ်ႉထိ ၵႂႃႇၼႄးပိူၼ်ႈ။ ဢမၢၼ်ႇတႄႉ လိူတ်ႈလူမ်းႁဝ်းၽွၵ်ႈပႅၼ်ႇၼေႃႈ။ ဢသႃႇဢိင်ၵိၼ်ထုၵ်ႇ ပဵၼ်တွင်ႉၵႅၼ်း ၵႂႃႇၼႄးပိူၼ်ႈဢဝ်ၵမ်းၼႆႉ ပဵၼ်လူမ်းၼွၵ်ႈ ဢဝ်ဢၼ်ၼမ်ႉမၼ်းမႃးၵိင်ႇဢဝ်ၵမ်းၼႆႉ ၸႂ်ႈဢပိၵ်ႉသႃႇၼႆႉ။ ပိူၼ်ႈၼႆႉ သြႃႇဝုၼ်ႇပေႃးၼႆ မႂ်းပဵၼ်သႆႈၵိင်ႇ ပိူၼ်ႈမၢင်ၵမ်းလဵဝ်ဢႃႈ။ ၼႃႇ ဢသႃႇဢိင်မႂ်းပဵၼ်ၸဵပ်း ပိူၼ်ႈႁၼ်ၵမ်းလဵဝ်ဢႃႈ။ ၼႆႉၸင်ႇႁႃႁၼ်ႁိုဝ် ယူႇၼႂ်းဝၢၼ်ႇၼမ်ႉမၼ်းတူၺ်းႁၼ်ႁႃႉ။ ဢမ်ႇႁၼ်ၼေႃႈ။ ႁၼ်ၼမ်ႉမၼ်းလႄႈ ဝၢၼ်ႇလိၼ်ၵူၺ်းၼႃႇ ဝႃႈႁၼ်။ ၸိူဝ်းၼႆႉပဵၼ်ႁဵတ်းသင်။ မိတ်ႉသႃႇတိတ်ႉထိ။ ပေႃးဢမ်ႇၽြႃးၸဝ်ႈၼႆတႄႉ မိူဝ်းႁဵတ်းၵွၼ်ႇ ယႃႇပေဢႃးထုၵ်ႇတြႃး မၼ်းလႆႈ ၸင်ႇလီလႆႈႁိုဝ်။ ပေႃးၶႂ်ႈလႆႈၵုသူဝ်ႇတႄႉလႆႈ ပေႃးၶႂ်ႈလႆႈတြႃး ၶႂ်ႈလႆႈၼိပ်ႉပၢၼ်ႇတႄႉ ၸင်ႇလီလႆႈ။ ယႃႇပေဝႃႈ တႄႉ ၵႃႇယတိတ်ႉထိ တြႃးတတိတ်ႉထိ ဥၵ်ႉသေႇတတိတ်ႉထိ တေႃႇမိတ်ႉသႃႇတိတ်ႉထိ ဢၼ်ၼႆႉၵေႃႈ တေဢမ်ႇထွၼ်လႆႈ။ တေဝႆႉလႆႈတြႃး သုမ်းႁႃႉ ၸရိၵ်ႈဢၼ်ႁဝ်းၵိၼ် 10 ဝၼ်းၼႆႉ သုမ်းႁႃႉ တေၶၢမ်ႇသုမ်းႁႃႉ။ ၽဵဝ်ႈလႆႈႁႃႉ တိတ်ႉထိ မိတ်ႉသႃႇတိတ်ႉထိ ဢွၼ်တၢင်းၼႆႉ ယုမ်ႇၽိတ်း ထၢင်ႇၽိတ်း ဝူၼ်ႉၽိတ်း မီးႁႃႉ။ ၸုၼ်ႉလူႇလႆႈႁႃႉ။ ၸုၼ်ႉလူႇပႅတ်ႈႁႄ ဢမ်ႇလီႁႃႉ။ ၸုၼ်ႉလူႇပႅတ်ႈႁႄ လီ ဝႃႈၼႆ။ ပေႃးၸုၼ်ႉလူႇလႆႈ ဝႃႈၼႆၵေႃႈ မိတ်ႉသႃႇတိတ်ႉထိ ဢမ်ႇၵၢင်ႉႁႃႉ။ မိတ်ႉသႃႇတိတ်ႉထိ ၵၢင်ႉႁႃႉ ဝႃႈၼႆ ႁဵတ်းၵၢၼ်တြႃး ၸင်ႇလီလႆႈ ၼေႃႈ။ လူႇပႅတ်ႈႁႄၼႃႇ လူႇဢဝ် ဢမ်ႇၸႂ်ႈလူႇပႅတ်ႈႁႄၼႆတႄႉ ၽြႃးၵေႃႈ ဢမ်ႇၶႂ်ႈလႆႈၵေႃႈ လူႇပၼ်မုၼ်ၸဝ်ႈၵေႃႈ မုၼ်ၸဝ်ႈ ဢမ်ႇၶႂ်ႈလႆႈၵေႃႈ လူႇပၼ်ပုၵ်ႇယွင်ႈ ပုၵ်ႇယွင်ႈလီဢဝ်ဢႃႈ။ ဢၢႆႈပုၵ်ႇယွင်ႈ ႁႃႉ ပုၵ်ႇယွင်ႈၵီႇလူင်ႁဝ်းၸိူဝ်းၼႆႉ မိတ်ႉသႃႇတိတ်ႉထိၼႆႉ ၶဝ်တေလူႇဢႃႈ တေဢဝ်ဢႃႈ ၽြႃးဢမ်ႇၶႂ်ႈလႆႈလႃႈ။ မၼ်းပဵၼ်ဢၼ်သၢၼ်ၶတ်းတၢင်းၼိပ်ႉပၢၼ်ႇ ပဵၼ်ဢီႈသင် သၢၼ်ၶတ်းတၢင်းၼိပ်ႉပၢၼ်ႇ ဢမ်ႇႁၼ်တြႃးလႆႈ မိတ်ႉသႃႇတိတ်ႉထိ ၸင်ႇဝႃႈ တိတ်ႉထိ 62 ဢၼ်ဝႃႈ ပႃးမၼ်းၼႃႇ ၼေႃႈ။ ၵူၺ်းၵႃႈ ဢၼ်ဢယေးယႂ်ႇၼႆႉ တႄႉ ၵႃႇယတိတ်ႉထိ တြတတိတ်ႉထိ ဥၵ်ႉသေႇတတိတ်ႉထိ ဢယေးယႂ်ႇၼႆႉ ႁဝ်းၵႆႉႁူႉ ဢယေးယႂ်ႇ ဢၼ်ဢတိၵ်ႈဢမွႃး ဢၼ်လၢတ်ႈတီႈလဵဝ်ၼႆႉ ၼၵ်းႁႃႉ ၼၵ်းႁႃႉၼႆႉ ၵဝ်ၵႂႃႇဢႃးထုၵ်ႇတြႃးမႃး ပဵၼ်သင်ၵေႃႈ မူႇႁူဝ်ၶႆႈ ဢူႈသူၼုၵ်ႈၼမ်ႉမၼ်းလူး သမ်ႉပေႃးမိူဝ်းပေႃႇၵႃႈႁိူၼ်းၼေႃႈ။ ႁိုဝ်ဝႃႈ တိတ်ႉထိပျူႇၵႂႃႇဝႃႈ မိူဝ်းၵႃႈႁိူၼ်းပျူႇၵႂႃႇ ဢမ်ႇပျူႇၵႂႃႇ တေႁူႉဢႃႈ။ ၼင်ႈၵၢၼ်တြႃးၼႆႉ လူမ်း မၢင်ပွၵ်ႈမၢင်ပွၵ်ႈၼႆႉၵေႃႈ လူမ်းလူင်းၸႂ်ႁိုဝ်။ ပေႃးလူမ်းလူင်းပေႃးၼႆ တိၼ်ၵႂ်ႈဢွၼ်ႇ တိၼ်ၽေႃးဢွၼ်ႇပေႃးၼႆ ၵႂႃႇၼင်ႈတြႃး ဢဝ်တိၼ်ၵႂ်ႈပႅတ်ႈလႄႈ ၵမ်းၼႆႉ ၶႅၼ်းၼႃႇ။ ဢမ်ႇၼၼ်ၼႆ ဢဝ်ဢႅင်ႇၸဵပ်းပႅတ်ႈလႄႈ ၶႅၼ်းၼႃႇ။ ထၢင်ႇဝႃႈဢီႈသင် ထၢင်ႇမိတ်ႉသႃႇတိတ်ႉထိလူင်းမႃးၵမ်းၼႃႇ လီၵူဝ်ဢႃႈ။ ၽဵဝ်ႈဢႃႈ ဢမ်ႇၽဵဝ်ႈ။ ၽဵဝ်ႈဢႃႈ သမ်ႉတိုၵ်ႉမီးယူႇလႃႈ။ ၶၼ်ႇထႃႇလူင်ၼႆႉၼႆႉ ၵႂၢမ်းတႆးလူင်ႁဝ်းဝႃႈသင်။ မႆႉၵၢင်တၢင်းသၢၵ်ႈၽႃႉ ၵူၼ်းႁၢင်ႈလီတႄႉ ဢမ်ႇပႃး။ မၼ်းၼၼ်ႉၼႃႇ မႆႉၵၢင်တၢင်း ပွင်ႇၸမ်တၢင်း ပေႃးၼႆ ဝႃႈပႃးပႃးၼႆ ဝႃႈဢမ်ႇၸၢင်ႈယႃႇ ၽႃႉပႅပ်ႉၵမ်း ၵဝ်မႃးၵေႃႈပႅပ်ႉၵမ်း မႂ်းမႃးၵေႃႈပႅပ်ႉၵမ်းၼိုင်ႈ ႁႃႉ ပဵၼ်ၼၼ်ၼႃႇ။ မၼ်းပဵၼ်ၼၼ်ၼႃႇ ၶၼ်ႇထႃႇလူင် ၶၼ်ႇထႃႇလူင် ပေႃးတၢင်းမီးၶၼ်ႇထႃႇၼႆ ပေႃးၼႆ ယေႃးၵႃႇတၵယေႃးၵႃႇ ၼေႃႈ ပိူၼ်ႈဝႃႈယင် 96 98 မၼ်းၵေႃႈႁဵတ်းတီႈမႆႉႁႃႉ ၵေႃႈႁဵတ်းတီႈမႆႉယင်လႆႈႁိုဝ်။ မႆႉႁူဝ်ၶႆႇမီးႁႃႉ မႆႉတွင်ႉၵႅၼ်ႇမီးႁႃႉ ၶွင်မၼ်းမီးယုၵ်ႉလၢႆလၢႆၵူၺ်းၼႃႇ မၼ်းမီးၼႃႇ။ ၼႆႉ ယုၵ်ႉၸဝ်ႈသြႃႇတေႃႇလူင်ႁဵတ်းၵၼ်ၼၼ်ႉ တွင်ႉၵႅၼ်ႇႁဵတ်း တွင်ႉၵႅၼ်ႇၸင်ႇၶၢင်ႈႁဵတ်းပေႃႈ ႁူဝ်ၶႆႇၸင်ႇၶၢင်ႈ မၼ်းမီးယင်ဝႆႉ ၼၢမ်ႇတြႃးၸင်ႇမီး မီးဝႃႈၼႆ ႁူဝ်ၶႆႇၸင်ႇႁူႉ ၸင်ႇပဵၼ် ႁူဝ်ၶႆႇတွင်ႉၵႅၼ်ႇတွင်ႉၸဵပ်း ပဵၼ်ႁႄပေႃႈ မီးယုၵ်ႉလၢႆလၢႆၵူၺ်း။ ၼႆႉႁဝ်းၼႆႉ ယုၵ်ႉႁႄ ၼၢမ်ႇႁႄ မီးႁႃႉ၊ ထၢတ်ႈသီႇပႃးႁႄ မီးႁႃႉ၊ မီးပႅတ်ႈၵူႈမဵဝ်းမဵဝ်း ဢမ်ႇၽွၵ်ႈပႅၼ်ႇႁႃႉ။ ပေႃးၽွၵ်ႈပႅၼ်ႇၼႂ်းၼႆႉမႃး ပေႃးၼႆ ဢမ်ႇၸဵပ်းႁႃႉ၊ ၸဵပ်းမႃး ၶိုၼ်ႈမႃး မူၺ်ႇမႃး ၵႅၼ်ႇမႃး ပေႃးၼႆ ၵႃႈၼႂ်းၽွၵ်ႈပႅၼ်ႇလႄႈ ၸဵပ်းၶိုၼ်ႈမူၺ်ႇၵႅၼ်ႇႁႃႉ၊ ၵႃႈၼွၵ်ႈႁဵတ်းမႃးလႄႈ ၸဵပ်းၶိုၼ်ႈမူၺ်ႇၵႅၼ်ႇႁႃႉ။ ၵႃႈၼွၵ်ႈႁဵတ်းမႃးလႄႈ ဢၼ်ႁဝ်းလႆႈၶၢမ်ႇၼႆႉ မီးဢီႈသင်၊ လႅတ်ႇမႆႈႁႄလႄႈ ထွင်ႇႁဝ်းမႆႈၼႆ ၼႆမၼ်း ၼေႃႈ။ ၼမ်ႉၼၢႆး ၼမ်ႉမူၺ် လူမ်းထွင်ႇမႃးႁႄလႄႈ ၵတ်းၼႆတႄႉ ၸႂ်ႈဢၼ်ၼႆႉ ၵႃႈၼွၵ်ႈႁဵတ်းမႃး ပယေႃးၵပၼွၵ်ႈမႃးၼႆၼႃႇ မၼ်းၼႃႇ။ လိူဝ်သေၼၼ်ႉတႄႉ ၸဵပ်းမူၺ်ၶိုၼ်ႈၵႅၼ်ႇၼႆႉ ထႅင်ႈႁင်း ၼႂ်းၶၼ်ႇထႃႇလူင်ၼႆႉ ၽွၵ်ႈပႅၼ်ႇလွၼ်ႉလွၼ်ႉ ဝိပရိၼႃႇမထၢတ်ႈ ၽွၵ်ႈပႅၼ်ႇၼႃႇ။ ၸင်ႇဝႃႈ တူၺ်းလီလီ ပေႃးၼႆ ပေႃးႁဝ်းႁူႉၸၵ်းၸိူဝ်းၼႆႉ ပေႃးၼႆ တိတ်ႉထိလူင်ၸိူဝ်းၼႆႉ ဢမ်ႇၵႃးႁႃႉ။ ပေႃးတင်းမီးတိတ်ႉထိယူႇၼႆ ဢႃးထုတ်ႉတြႃးဢမ်ႇလႆႈၼႆ ဢမ်ႇလၢတ်ႈဝႆႉႁႃႉ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၼႆႉႁဵတ်းသင်ၼႆ ဢဝ်ၵိလေႇသႃႇဝုတ်ႈ ၵႃႇမဝုတ်ႈ ဝိပႃႇၵဝုတ်ႈလူင်ၼႆႉ ႁႂ်ႈပေႃးႁူႉၸၵ်း၊ ပေႃးမေႃႁူႉၸၵ်းၸိူဝ်းၼႆႉယဝ်ႉ ပေႃးၼႆ တိတ်ႉထိလူင်ၼႆႉ ဢမ်ႇပျူႇၶႃႈ။ တေဢဝ်တိတ်ႉထိ ဝိၸိၵိတ်ႉသႃႇ ဢပိတ်ႉသႃႇ ပျႃႇပတ မိတ်ႉသႃႇတိတ်ႉထိ မိတ်ႉသႃႇတိတ်ႉထိလူင်ၵေႃႈ ပျူႇႁႄ၊ သၵ်ႉၵႃႇယတိတ်ႉထိၵေႃႈ ပျူႇႁႄ၊ တတတ်ႉတတိတ်ႉထိၵေႃႈ ပျူႇႁႄ၊ ဥၵ်ႉသေႇတတိတ်ႉထိၵေႃႈ ပျူႇႁႄ ပေႃးၼႆ။ ပေႃးၸိူဝ်းၼႆႉ ပျူႇမူတ်းမူတ်းယဝ်ႉ ပေႃးၼႆ ႁဵတ်းၵၢၼ်တြႃးၼႆႉ ၸင်ႇတေ ၽျွင်ႉၽျွင်ႉၽျူးၽျူးၼႆႉ ၵႂႃႇသိုဝ်ႈသိုဝ်ႈ ၼေႃႈ။ ပေႃးဢမ်ႇၽျူးလႆႈၸိူဝ်းၼႆႉ ပေႃးၼႆ ႁဵတ်းၵၢၼ်တြႃးဢမ်ႇလႆႈ။ ၵွပ်ႈပိူဝ်ႈၸိူဝ်းၼႆႉ တႃႇႁႂ်ႈလႆႈတြႃးၼႆႉ ဢမ်ႇလႆႈၽျူးၵႃႈလႃႈၸိူဝ်းၼႆႉ။ ဢၼ်သုၵ်ႉတၢင်းႁဝ်းတေၵႂႃႇၼႆႉ ဢမ်ႇသုၵ်ႉၶႃႈ။ ၸိူဝ်းၼႆႉ တၢင်းႁူၵ်းၼႆႉ ပျူႇၽျူးပၼ်တၢင်းယေႃးၵီႇၶဝ်ၼႆႉ ၽျူး ၼေႃႈ။ ယေႃးၵီႇၶဝ် သမ်ႉလူဝ်ႇၶိုၼ်းမႄးပတ်းႁင်းၵဵင်ႇႁေ ၸႃႉ ပတ်းၸွမ်းတႄႉ ဢမ်ႇတႃႉၼႃႇ။ မုၼ်ၸဝ်ႈလႆႈတီႇဝႆႉၼႃႇ ၼေႃႈ။ ႁဝ်းသမ်ႉလူဝ်ႇႁဵတ်းသင်၊ လူဝ်ႇၽျူး လူဝ်ႇပတ်းပၼ်ႁင်းၵဵင်ႇ ၼေႃႈ။ လူဝ်ႇၽျူး လူဝ်ႇပတ်းပၼ်ႁင်း မုၼ်ၸဝ်ႈလႆႈတီႇယဝ်ႉ ဢၼ်ၵျႃႉမၼ်းၼေႃႈ။ တီႇႁႃႉ၊ တီႇမႃးလၢႆဝၼ်းၼေႃႈ၊ 7 ဝၼ်းၼေႃႈ။ ဢၼ်ၽျူးၸွမ်းယဝ်ႉႁႃႉ 7 ဝၼ်း ပႆႇတၼ်း ယဝ်ႉပေႃး ယဝ်ႉပေႃး။ ပေႃးမေႃၽျူးၵေႃႈ ၶႅၼ်းဢိတ်းၼိုင်ႈၼေႃႈ။ ပေႃးမေႃၽျူးဝႃႈၼႆတႄႉ ၸင်ႇဝၼ်းတီႈဢမ်ႇၶိုၼ်ႈႁူၵ်းၶႃႈ ၼႃႇ။ ပေႃးမိူဝ်ႈမိူဝ်းၵျွင်းတႄႉ ၵဵင်ႈႁွၼ်ႈႁိူၼ်းဝႆႉၵေႃႈ ပိူဝ်ႈၶိုၼ်းမိူဝ်းၽႅဝ်ႁိူၼ်းဝႃႈၼႆ လိုမ်းၽျူးဝႃႈၼႆ ဢမ်ႇၶိုၼ်ႈ ယဵဝ်ႈယႃ ဢမ်ႇၶိုၼ်ႈၶိုၼ်ႈၼႃႇ။ ပေႃးဢမ်ႇသင်ႇထုၵ်ႇမႃး ၶႂ်ႈႁူၵ်းၶႂ်ႈၵဝ်ႇဢႃႈၼႃႇ။ ပိူၼ်ႈၸင်ႇဝႃႈ ပေႃးပဵၼ်ႇၵျွင်းမႃး ပေႃးၼႆ တၢင်းလင်ၶႅၼ်းၼမ်ဢႃႈ၊ တၢင်းပွင်ႇၶႅၼ်းၼမ်ဢႃႈၼႆ မၼ်းႁုၼ်ႇၼႃႇ၊ ႁုၼ်ႇၽၢႆႇၼႆႉ ၶႅၼ်းလီဢႃႈ။ မုၼ်ၸဝ်ႈတႄႉ တီႇဝႆႉပၼ်ၶႅမ်ႉ မၼ်းဢဝ်ၾႆးၸုတ်ႇႁေ မၼ်းသမ်ႉမႄးၸွမ်းထႅင်ႈ မၼ်းလႆႈႁုၼ်ႇမႃး။ မိူဝ်ႈလဵဝ် ၸႃႉလႆႈပဵင်းၶေႃးဝႆႉ သႂ်ႇသႂ်ႇမႃး ၵူၼ်းႁူဝ်ထူမ်ႇႁူဝ် ဢေႃႈ လေႃးၽၵေႃႈထူမ်ႇႁူဝ် တေႃးသၵေႃႈထူမ်ႇႁူဝ် မေႃးႁၵေႃႈထူမ်ႇႁူဝ် တၢင်းလင်ၵေႃႈထူမ်ႇႁူဝ် ၼႃႇ တၢင်းပွင်ႁွင်ႈၵေႃႈထူမ်ႇႁူဝ်။ မႄႈႁဝ်းၼႆႉ မိူင်းပႆႇၵႂႃႇ ဢႃးထုၵ်ႉတြႃး ဢမ်ႇပေႃးပွင်ၵႃႈႁိုဝ်။ ၽိူဝ်ႇပဵၼ်ႇတြႃးမႃးပွင် မၢင်မႃး ၼႃမႃး ယိူဝ်ႈယၢင်ႈၶႅၼ်းၼႃၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇၶဝ် သတိ မိူဝ်ႈၼႆႉ လၢႆလၢႆဝၼ်းၼႃႇ ယူႇထႅင်ႈလၢႆဝၼ်း ယူႇထႅင်ႈ 3 ဝၼ်းၵေႃႈယဝ်ႉ ၽဵဝ်ႈၶႅမ်ႉၶႅမ်ႉ တီႈၶႅမ်ႉၶႅမ်ႉ ၸွၼ်ႉၶႅမ်ႉၶႅမ်ႉ ၶုတ်းႁၵ်ႉပႅတ်ႈ။ ယႃႇပေပႃးမိူဝ်း ပႃးမိူဝ်းႁူဝ်ဢိတ်းၵေႃႈဢမ်ႇလႆႈ မၼ်းတေမိူဝ်းယင် မၼ်းတေမိူဝ်းႁုၼ်ႇ ၼေႃႈ။ ပေႃးႁုၼ်ႇထူမ်ႈႁူဝ် ပေႃးၼႆတႄႉ ၶီႈပိူၼ်ႈလႃႇၼႃႇ ၶီႈပိူၼ်ႈၸင်းၼႃႇ ပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼႆ တြႃးၼႆႉ ပေႃးဢမ်ႇၽဵဝ်ႈပႅတ်ႈၼႆႉ ႁႃႉ သြႃႇသမႃး ပေႃးၽဵဝ်ႈပၼ်တၢင်းတႃႇၼၼႆႉ ယၢမ်ႈၺႃးဢႃႈ ၼႃႇ ယၢမ်ႈၺႃးၼႃႇ ၽဵဝ်ႈပၼ်တၢင်းတႃႇၼ ႁႂ်ႈပေႃးမေႃၵႂႃႇၼႆ မီးယူႇဢႃႈ။ ၼၼ်ႉမီးဢႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆႉ တၵႃႇၶဝ်ဝႃႈ ႁဝ်းၶႃႈထွမ်ႇတြႃးမၢၼ်ႈပွင်ႇ ၵမ်းၼႆႉထွမ်ႇသင် ပွင်ႇႁႃႉ ပွင်ႇႁႃႉ ပွင်ႇပိုၼ်ႉပွင်ႇပႅတ်ႈႁႃႉ ပွင်ႇဢဝ်ႁႃႉ ပွင်ႇပိုၼ်ႉပွင်ႇပႅတ်ႈႁႃႉ။ ပေႃးပွင်ႇဢဝ်တႄႉလီယူႇ ပေႃးပွင်ႇပိုၼ်ႉပွင်ႇပႅတ်ႈတႄႉ မေႃမႃးၽုၵ်ႇၼႆႉ။